22 ဝၼ်း 2 လိူၼ် 88 ၼိၵ်ႉၸႃႇတရႃႇ လေႃးၵတီႇဝီႇ သိုပ်ႇမၢႆၼိုင်ႈ ပဵၼ်တွၼ်ႈသွင်။ ပုၼ်ႈတပ်ႉပႂ်ႉမိူင်းၽႂ်မိူင်းမၼ်းၼၼ်ႉ ၵႃႈမီးဢဵၼ်ႁႅင်း ၵွင်ႈၸဝ်ႈတေႃႇၽြႃးၶဝ်ၼၼ်ႉလႄႈသင် ၸဝ်ႈတေႃႇၶဝ် ဢဝ်ႁႅင်းၽၼ်းၵႅၼ်ႇၵၼ်ဝႆႉသေ ထႅင်ႈလွင်ႈၼိုင်ႈ ၵွင်ႈတီႈၼႆႉ ပႅင်ႇမဵဝ်းၸႃးၵူၼ်းမိူင်းၶဝ်ၵေႃႈ ယွၼ်းၸရၢင်းမၼ်း ထၢမ်ဢမဵဝ်းၵွင်ႈမၼ်း တင်းသဵင်ႈမီးၵႃႈႁိုဝ် ၶူပ်ႇဝီမၢၵ်ႇၵွင်ႈ တေလူဝ်ႇၵႃႈႁိုဝ် ၸဝ်ႈတေႃႇၶဝ် ႁဵတ်းၸရၢင်းၶႅမ်ႉၶႅမ်ႉသေ သူင်ႇမႃး ႁဝ်းၶႃႈ တေၶၢႆမႅင်ႇမၢၵ်ႇၵွင်ႈ ၵူႈၸိူဝ်ႉၵူႈပိူင် ၸွမ်းၼင်ႇၶၼ်ဢၸူဝ်းယႃႉ လႆႈၶီႈတီႈမိူင်းၼွၵ်ႈၼၼ်ႉ ဢဝ်ၵႂၢမ်းလီလဝ်ႈလုပ်ႈၸဝ်ႈၾႃႉၶဝ် ၸိူင်ႉၼႆယဝ်ႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ဢဝ်ၼမ်ႉၽိုင်ႈၶျႃးတွင်ႉ ဢမ်ႇႁွင်ႉဢမ်ႇၶၢင်း ၽွမ်ႉၵၼ် ႁဵတ်းၼႆၵႂႃႇလူၺ်ႈငၢႆႈလႄႈ ဢၼ်လႆႈႁဵတ်းဝႆႉသုမ်ႉယူႇႁိူၼ်းယေးတပ်ႉသိုၵ်း လႆႈႁဵတ်းဝႆႉတီႈၸႄႈဢူ မိူင်းသႅၼ်ဝီၼၼ်ႉလႄႈသင် ၵႃႈတီႈလွႆလႅမ်ၸိူဝ်းၼၼ်ႉလႄႈသင် လုၵ်ႈသိုၵ်းတႆးႁဝ်းၵေႃႈ ဢၼ်တူႉဝႆႉၸိူဝ်းၼၼ်ႉ သူင်ႇလူင်းပၼ်မိူင်းမၢၼ်ႈ မီးၵႂႃႇသၢမ်တပ်ႉယိၼ်း သျၢၼ်းတပ်ႉယိၼ်း 1 တပ်ႉယိၼ်း 2 တပ်ႉယိၼ်း 3 တပ်ႉယိၼ်း 4 တပ်ႉယိၼ်း 5 တပ်ႉၵွင်မၢႆ 1 တႄႇတပ်ႉၵွင်မၢႆ 5 ၼႆႉပဵၼ်သျၢၼ်းတပ်ႉယိၼ်းၼၼ်ႉၼႆႉ။ ၵွပ်ႈၼႆ ၵႂၢမ်းပူႇမေႃႇၼၢႆးယၢဝ်းၶဝ် မိူဝ်ႈၵွၼ်ႇဝႃႈဝႆႉ ၼိုင်ႈ သိုၵ်းၼမ်ႉလၢႆး ႁၢႆႉသေၽၢႆးၵဝ်ႈလၢၼ်ႉ၊ သွင် ၶႄႇပႄႉၶႄႇၶုတ်းၶူး မၢၼ်ႈပႄႉမၢၼ်ႈတႄႇၵွင်းမူး၊ သၢမ် ၶႄႇယႃႉလိၼ် မၢၼ်ႈယႃႉၽႃႉ တႆးယၢင်ႇလႆႈယူႇၸႃႉ၊ သီႇ ၵူၼ်းလူင်သေႃးၵၼ် ပၼ်သင်ၵေႃႈပႃးၺၢၼ်ႇ၊ ႁႃႈ ဢမ်ႇႁူႉၼႃႇသေ ၼမ်ႉတဝ်ႈဢမ်ႇႁူး၊ ႁူၵ်း ၶဵဝ်းလႄႈပိုၼ်ၵၢင်ႇ ယႃႇပေထၢင်ႇမိူၼ်ၵၼ်။ တၢင်းမေႃမၢၼ်ႈၶဝ်ႁဵတ်းတီႈတႆးသမ်ႉ ၼိုင်ႈ ပၼ်ဢထူးယႃႇ ၸိုဝ်ႈသဵင် ဝၼ်ႇၼၸေႃႇထိၼ်ႇ ၸေႇယၸေႃႇထိၼ်ႇ ၸီႇတူႇၸေႃႇထိၼ်ႇ မႁႃႇတရေႇၸေႇတူႇ ၵူႈၸိူဝ်ႉၵူႈပိူင် ထၢၼ်ႈၸွတ်ႇၸေး ႁႂ်ႈပိူၼ်ႈၸူမ်းၸႂ်သေ လိုမ်းတူဝ်ၼၼ်ႉယဝ်ႉ။ သွင် ပၼ်ငိုၼ်းၶမ်း မေႃႇတေႃႇၵႃး ၼႃႈၵၢၼ်တၢင်းႁဵတ်း။ သၢမ် ဢဝ်သတႃႇရုင်ႇ ရူႇပႃႇရုင်ႇ ၼၢင်းယိင်းႁၢင်ႈလီ ယွၵ်ႇၶျေႃး ၵဵဝ်ႈၵွတ်ႇၶျေႃးဝွၼ်း ဢဝ်ၼွၼ်း ႁဵတ်းၵႂၢမ်းလဝ်ႈ မူၼ်ႈတူၼ်ႈၸႂ် တီႈႁႂ်ႈလိုမ်းတူဝ်။ သီႇ လဵင်ႉပၼ်ၼမ်ႉလဝ်ႈၶွင်မဝ်း တီႈသဝ်းတီႈယူႇ ၵွပ်ႈၵူႇၶွင်ဝၢၼ် မဵဝ်းဢၼ်မဝ်ႇတွၼ်ႉလႆႈၶၢမ်ႇလႆႈၸၢမ်ႇၼၼ်ႉ ႁႂ်ႈလိုမ်းတူဝ်။ ႁႃႈ ဢဝ်ဢၼုဢၸုၼ်း ႁဵတ်းပေႃႉထၢတ်ႈၼိၵ်ႈၼၢမ်ႇ ၽင်ဢၢင်း တႄႇၵွင်းမူး ႁဵတ်းၽြႃးသွၼ်းၽြႃး ႁူၵ်းၶူပ်ႇပီၼိုင်ႈပွၵ်ႈ ဢဝ်လၢမ်ႇမိူင်းႁူမ်ႈတုမ် ႁဵတ်းယႅတ်ႉယႃႇ ၶဵဝ်ႇၵိင်း တိုတ်ႉသၢႆၸႂ်ပိူၼ်ႈ လုၵ်ႉၸဵင်ႇၼိုင်ႈၵႂႃႇၼႃႈၼိုင်ႈ လုၵ်ႉတၢင်းၶွင်ႇၵႂႃႇတၢင်းၸၢၼ်း လုၵ်ႉမိူင်းၼိုင်ႈၶဝ်ႈမိူင်းၼိုင်ႈ တီႈသုတ်းမၼ်း ပဵၼ်ဝဵင်းယၢင်ႇၵုင်ႇလွၼ်ႉလွၼ်ႉယဝ်ႉ။ ၸဵတ်း ၶၢႆႉလၢႆႈၸိုဝ်ႈသဵင်ဢၼ်လီ ႁဵတ်းၸိုဝ်ႈတဵၵ်းၸိုဝ်ႈၼဵၵ်း ပုတ်ႈလၢႆႈ ဢွင်ႇသၢၼ်းလၢၼ်း ပူႇၶျုၵ်ႈလၢၼ်း ဢွင်ႇၼႃႇထႃႇလၢၼ်း မိၼ်းၸူဝ်းယၢတ်ႈၵႂၢတ်ႇ မိၼ်းၼႆႇယၢတ်ႈၵႂၢတ်ႇ ယၢၼ်ယိင်းယၢတ်ႈၵႂၢတ်ႇ ယၢၼ်ၼႆႇယၢတ်ႈၵႂၢတ်ႇ ဢမ်ႇၼပ်ႉဢမ်ႇဢၢၼ်ႇလႆႈယဝ်ႉ။ ပႅတ်ႇ လုၵ်ႈဢွၼ်ႇၵျွင်းၸၢႆးယိင်းတင်းလၢႆ ၶၢႆႉၸိုဝ်ႈတႆး တၢင်ႇပၼ်ၸိုဝ်ႈမၢၼ်ႈ လိၵ်ႈတႆးဢမ်ႇလႆႈသွၼ် ၵႂၢမ်းတႆးဢမ်ႇပၼ်လၢတ်ႈ မီးတင်းၼမ်ယဝ်ႉ။ လွင်ႈၵွင်းမူးၵပႃႇဢေး ယၢင်ႇၵုင်ႇ။ ၵွင်းမူးၵပႃႇဢေးၼႆႉ တီႈတႄႉမၼ်း ပဵၼ်ၼၢၼ်ႇၼိင်ႇၸေႇတီႇ ယၢၼ်ႇဢွင်ႇၸေႇတီႇ တီႈဝႆႉထၢတ်ႈတဵၵ်းထၢတ်ႈၼဵၵ်း ထၢတ်ႈတင်းလၢႆ ဢဝ်လေႃးၵုတ်ႉတရႃႇ တိူဝ်ႈၼႃႈဝႆႉသေယဝ်ႉ ၼႂ်းမၼ်းပဵၼ်ၵၢၼ်လေႃးၵီႇလၢႆလၢႆ ၼႆႉ လႆႈငိၼ်းႁူ လႆႈငိၼ်းႁူ ၶဝ်လၢတ်ႈၼႆယဝ်ႉ။ တႂ်ႈပိုၼ်ႉလိၼ် ၼႂ်းတိုၵ်ႉထႃႇပၼႃႇၼၼ်ႉ ဢဝ်လိၼ်မိူင်းတႄးဝူတ်ႈသၼ်လွႆ ၵူႈမိူင်းမိူင်း ႁဵတ်းႁၢင်ႈၶုၼ်ၼၢင်းမိူင်း သႂ်ႇၸိုဝ်ႈသႂ်ႇၼၢမ်ႇလုၵ်ႈဝၼ်း ၽင်ဝၢႆႇၵွၵ်းႁူဝ်လူင်းတၢင်းတႂ်ႈ၊ ဢဝ်လိၼ်မိူင်းမၢၼ်ႈ ၵူႈမိူင်းမိူင်း ႁဵတ်းႁၢင်ႈၽြႃး 28 ၽြႃး 10 သူႇ ၽြႃးႁႃႈသူႇ ၼင်ႈတဵင်ဝႆႉ၊ ႁၢင်ႈၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ႁဵတ်းဝႆႉ ထၢတ်ႈၽၢၵ်ႈ ၼၢမ်ႇၽၢၵ်ႈ ထၢတ်ႈယၢၼ်ႇ ၼၢမ်ႇယၢၼ်ႇ ၵူႈပိူင်ပိူင်။ ၵွႆးဢမ်ႇၵႃး မိူင်းလႂ်မိူင်းၼၼ်ႉ မိူဝ်းၼႃႈၼင်ႇႁိုဝ် တေဢမ်ႇလုၵ်ႉလႆႈၼၼ်ႉ မၢၼ်ႈတင်းလၢႆ ၼႄဝုၼ်းဢွၼ်ႁူဝ် မုၵ်ႉၽၵ်းတူၵွင်းမူး မျၢၼ်ႇမႃႇၼႆႉ ဝႆႉၼႃႈတၢင်းဢွၵ်ႇ ၼႄဝုၼ်း ၼႄတွတ်ႉယႃႇဢယၢတ်ႈ။ မိူင်းတႆးမီးတၢင်းဢွၵ်ႇ သမ်ႉဢဝ်မၢၼ်ႈတဵင်ဝႆႉ မုၵ်ႉၼႃႈၽၵ်းတူမိူင်းတႆး၊ သျၢၼ်းၼႆ ဝႆႉၼႃႈတၢင်းတူၵ်း ၸႃႉသုင်ႇပႃႇၸေႇ ပွင်ႇၸိူင်ႉၼႆ။ မိူင်းယၢင်းၽိူၵ်ႇ မီးတၢင်းၸၢၼ်း ၶၢႆႉမိူဝ်းဝႆႉၼႃႈတၢင်းႁွင်ႇ၊ ၶၢင်မိူင်းၶဝ် မီးတၢင်းႁွင်ႇ ၶၢႆႉမိူဝ်းဝႆႉ ၸဵင်ႇၸၢၼ်းဝၼ်းတူၵ်း ပဵၼ်ၸိူင်ႉၼႆ။ ၵႂႃႇတူၺ်းမိူဝ်ႈလႂ်ၵေႃႈ မီးဝႆႉယူႇၸိူင်ႉၼင်ႇၼႆယဝ်ႉ။ ပေႃးၶဝ်ႈတူၺ်းၼႂ်းမၼ်း ဢဝ်မၢၵ်ႇတႃ ၽူႈႁူႉၵူၼ်းမေႃ ၼႃႈၵၢၼ်လေႃးၵီႇပိၺ်ႇၺႃႇ ထတ်းထွင်တူၺ်းလီလီ ၵူႈၸိူဝ်ႉၵူႈပိူင် ႁၢင်ႈၽြႃး ႁၢင်ႈၶုၼ်ၽီၶုၼ်ၸူႇ လႄႈ ၶူဝ်းၶွင်တင်းလၢႆ တဵမ်တီႈဝႆႉတီႈဝၢင်းမၼ်း တေလႆႈႁၼ်ပဵၼ်ႁွႆးမိုဝ်း။ လၢႆးတဵၵ်း လၢႆးၼဵၵ်း လၢႆးၸၼ် ပဵၼ်ထၢတ်ႈလၢႆလၢႆ။ မိူဝ်ႈႁဵတ်း ၼိပ်ႉပၢတ်ႈလႄႇ ၵဝႃႇဢေးပွႆးတေႃႇ ၵေႃႈ တၢင်းလူႇတၢင်းတၢၼ်း တေႇဝတႃႇပလိ ပလိၼႃႉၸႃႇၸူၺ်း ၽိူၼ်ပွႆးၽိူၼ်ၶူးၸိူဝ်းၼၼ်ႉ တေလႆႈႁၼ်ပဵၼ်ထၢတ်ႈပဵၼ်ၼၢမ်ႇလၢႆလၢႆယဝ်ႉ။ ပေႃးဢွၵ်ႇႁႅင်းမႃးယဝ်ႉ သူၺ်ႇပူႇမုၵ်ႉသူဝ်း ၶျုင်ႇ ၽယႃးပူးဢပွႆႉ လုၵ်ႉတၢင်းႁွင်ႇ လူင်းတၢင်းတၢၼ်း ၵႂႃႇဝႆႈၽြႃး ၽွင်ႇတေႃႇဢူး ၼႂ်းၼွင်ႁၢင်းလႄး ပႃးမႃးထၢတ်ႈ ဢလွင်းၽယႃးဢူးဢွင်ႇၸေႇယႃႉ ဢၼ်ယၢမ်ႈပႄႉၵိၼ်တႆးၼၼ်ႉ ပတဵင်ႇမေႃႇလမျႅင်ႇ ၽယႃးၽူး လူးၸုၼ်း ၽယႃးၽူးဢပွႆႉ လုၵ်ႉတၢင်းတႂ်ႈ ၶိုၼ်ႈတၢင်းၼိူဝ် မိူဝ်းဝႆႈၽြႃးမေႃႇၸူဝ်ႇ ၵွင်းမူး ၼၢင်းၸေႃးမုၼ်ႇလႃႉ မေႃႇၸူဝ်ႇ ပႃးမိူဝ်းထၢတ်ႈ ပယိၼ်ႉၼွင်ႇ ဢၼ်ယၢမ်ႈပႄႉၵိၼ်တႆးၼၼ်ႉ ၵႃႈပဵၼ်သျၢၼ်းပီႇ ၽယႃးၽူးဢပွႆႉ တင်းသဵင်ႈၼၼ်ႉ ဢမ်ႇၽူးလၢႆလၢႆ ၶဝ်လႆႈငိုၼ်းၸွႆႈထႅမ် လူင်ပွင်ၸိုင်ႈမၢၼ်ႈ ပၼ်ၸလိၵ်ႈသေမႃးလွၼ်ႉလွၼ်ႉ။ ၵႂႃႇပႂ်ႉတူၺ်းတၢင်းလူႇတၢင်းတၢၼ်းလႄႈ ထွမ်ႇတူၺ်းသုတ်ႈလိၵ်ႈၵႂၢမ်းဝႆႈၽြႃးၶဝ်တႃႉ ပေႃးပဵၼ်ၵူၼ်းႁူႉ တေလႆႈႁၼ်ဝႆးဝႆးၵမ်းလဵဝ်။ ဢမ်ႇမိူၼ်ၵၼ်တင်းတႆးမိူင်းလွႆ လူင်းဝႆႈၽြႃး ၵႂႃႇၵူမ်ၽုၼ်ႇပၼ်ငိုၼ်းပွႆးၸႃး မဵဝ်းၼၼ်ႉ တိုၼ်းဢမ်ႇၸႂ်ႈလႃးလႃးယဝ်ႉ။ ၶႄႇပႄႉၶႄႇၶုတ်းၶူး မၢၼ်ႈပႄႉမၢၼ်ႈတႄႇၵွင်းမူး တတ်ႉဢူးၽယႃး တတ်ႉဢူးၸေႇတီႇ မဵဝ်းဢူးၽယႃး မဵဝ်းဢူးၸေႇတီႇ ယၢၼ်ႇဢွင်ႇ မၢၼ်ႇဢွင်ႇ ပီႈလူင်းၵျေႃႇ တႆးလူင်းၵျေႃႇ ၵဵပ်းငိုၼ်းၵူၼ်းမိူင်း ၶိုၼ်းၵေႃႇတဵၵ်းတဵင်ၵူၼ်းမိူင်းတႆး ၸွတ်ႇတူဝ်ႈမၢၵ်ႇမိူဝ်ၵူႈတီႈယဝ်ႉ။ ဢမ်ႇၵွမ်ႉဝႃႈတေႃႈလဵဝ် ဢၼ်မၢၼ်ႈၶဝ်ႁဵတ်းဝႆႉၸဵမ်မိူဝ်ႈၵွၼ်ႇ ၼႂ်းၵၢင်ဝဵင်းမိူင်းၼၢႆး မီးဢူးပူႇၽယႃး ပဵၼ်မိူင်းတႆးပွတ်းၸၢၼ်း၊ မၢၼ်ႈသူႇၽယႃး မီးၼႂ်းဝဵင်းလႃႈသဵဝ်ႈလူင် မိူင်းတႆးပွတ်းႁွင်ႇ။ မၢၼ်ႈၶဝ်လုမ်းလႃးတဵၵ်းၶမ်းပိင်းငဝ်ႈတေႃႇပၢႆ တႆႈမၢၵ်ႇၾႆးသႅင်လႅင်းသုတ်းၶိုၼ်း ၼႂ်းဝႃႇၼွၵ်ႈဝႃႇ မၢၼ်ႈၶဝ်မႃးပူႇၸေႃႇလူႇတၢၼ်း ဢမ်ႇၶၢတ်ႇ။ ၸိူဝ်းၼႆႉပဵၼ်ၵၢၼ်ၶဝ်ၸွႆႈႁႅင်းမိူင်း ႁႅင်းၸၢတ်ႈပၼ်မၢၼ်ႈၶဝ်။ ၵူၼ်းမိူင်းလွႆဢမ်ႇႁူႉၸူမ်းသိူဝ်း မိူဝ်းႁွမ်းတၢင်းလူႇပူႇၸေႃႇၼပ်ႉထိုဝ်ၵၼ်ႇတေႃး ႁၼ်တင်းၼမ်။ ၼႆႉပဵၼ် ႁဝ်းၸွႆႈတဵၵ်းၸွႆႈၼဵၵ်း ဢမ်ႇပၼ်ႁဝ်းလုၵ်ႉၼၼ်ႉယဝ်ႉ။ မဵဝ်းၼႆႉမၼ်းၼမ်ၼႃႇ ပေႃးတေတႅမ်ႈလွင်ႈၼႆႉၵွႆးၵွႆး လူဝ်ႇပဵၼ်ထႅင်ႈၵွပ်ႈၼိုင်ႈ ႁႂ်ႈမၼ်းယႂ်ႇယႂ်ႇ ၸွင်ႇတေတဵမ်ထူၼ်ႈယဝ်ႉ။ လွင်ႈၵၢၼ်လုတ်ႉတေႃႇပႃႇလီႇမၼ်ႇ ဢၼ်ဝႃႈၼၼ်ႉ မၼ်းပဵၼ်ဢီႈသင် ႁဵတ်းဝႆႉပွင်ႇသင် မႂ်မီးဢုပတေႇၼႆႉ ဝႃႈႁိုဝ်ဝႆႉ ၽႂ်ဢမ်ႇတူၵ်း ၽႂ်ဢမ်ႇတူၵ်းဢမ်ႇထၢမ်။ ပေႃးၵႂၢမ်းလၢၵ်ႇလၢႆးပေႃႇမီးမႃး ၵွႆးမေႃႁူႉဝႃႈ ဢမိင်ႉၸဝ်ႈဢၸူဝ်းယႃႉၶဝ်ႁဵတ်းၼႆ မိူၼ်ပၢၼ်ဢင်းၵိတ်ႉ တွင်းဢဝ်လၢႆးၼၼ်ႉ မိူၼ်ၸပၢၼ်ႇ။ ပေႃးၵႂၢမ်းပုင်လူင်းမႃးၸူးၸဝ်ႈၾႃႉ ၸဝ်ႈၾႃႉသမ်ႉၸႃႉပၼ်ၵူၼ်းမိူင်း ႁဵတ်းဢမ်ႇလႆႈ။ ဢၢႆႈၸုမ်ႇၼၼ်ႉ မုၼ်ၸဝ်ႈတၢင်ႇပၼ်ၸိုဝ်ႈဝႃႈ ဢၢႆႈယွတ်ႈၶမ်း တိူင်ႇၸိူဝ်းၼႆႉၵွႆး။ ဢၢႆႈမၢၼ်ႈ ၸၢႆးမၼ်း ပဵၼ်ဢၢႆႈၸုမ်ႇၼင်ႇၵဝ်ႇ။ ၸိုဝ်ႈမၼ်းႁွင်ႉဝႃႈ မိူင်းႁူမ်ႈတုမ်၊ တူဝ်တႄႉမၼ်းပဵၼ်မိူင်းမၢၼ်ႈဢၼ်လဵဝ်ယဝ်ႉ။ ပီၶရိတ်ႉ 1949 ၼႂ်းလိူၼ်ဢေႇပီႇ ပဵၼ်ဝၢႆးသၢင်းၵျၢၼ်ႇလိူၼ် 5 လိၵ်ႈဢၸူဝ်းယႃႉၽိုၼ်ၼိုင်ႈ မႃးၸူးလုင်းၸႃႇပူႇ ႁူဝ်ပဝ်ႈလူင် မုၵ်ႉၸုမ်းၵွင်ႇၵရႅတ်ႉ တီႈဝဵင်းသီႇပေႃႉ ငဝ်ႈၸုမ်း ၵူးၽိုၼ်ၽႄမၼ်း သူင်ႇထိုင်ၸုမ်းယွႆႈၵူႈမိူင်းဝႃႈ ပေႃး 1949 လိူၼ်ဢေႇပီႇ 29 ဝၼ်း မူႇငႃးၶျႅတ်ႉ ၸုင်ၸၢၼ်းယေး ၵေႃႇမတီႇၶဝ် တေမႃးတီႈငဝ်ႈၸုမ်းဝဵင်းသီႇပေႃႉ ၶဝ်ၶႂ်ႈႁူႉၵၢင်ၸႂ်ၵူၼ်းမိူင်း ၸွမ်းၼင်ႇႁူဝ်ၶေႃႈပႃးမီးၵႃႈတႂ်ႈၼႆႉ ၶႅၼ်းတေႃႈဢုပ်ႇၵုမ်ၵၼ်ဝႆႉသေ ၶိုၼ်းမႃးၵႄႈတေႃႇပၼ် ယႃႇႁႂ်ႈတူၵ်းလိုၼ်း ဝႃႈၸိူင်ႉၼႆ။ ႁူဝ်ၶေႃႈႁႃႈဢၼ်ၼၼ်ႉ ၼိုင်ႈ တႃႇသိုပ်ႇတၢမ်ဝႆႉၸဝ်ႈၾႃႉလူင်ၶဝ်ၵႂႃႇ ၶၢဝ်းယၢဝ်းမိူဝ်းၼႃႈလႄႈ ဢမ်ႇဝႆႉတေလီႁိုဝ်ဢမ်ႇလီ။ သွင် တႃႇၽွႆႉႁဵတ်းမူႇၸုမ်းၸဝ်ႈႁႆႈၸဝ်ႈၼႃး။ သၢမ် တႃႇၽွႆႉႁဵတ်းၸုမ်းၵူၼ်းႁဵတ်းၵၢၼ်ၵိၼ်လႃႉၶႃႉ။ သီႇ တႃႇၽွႆႉႁဵတ်းၸုမ်းၵူၼ်းၵိၼ်ၸၢင်ႈ။ ႁႃႈ တႃႇၽွႆႉႁဵတ်းမူႇၸုမ်းၼၢင်းယိင်း။ မိူၼ်ၼင်ႇဝႃႈၼႆႉ ၵၢင်ၸႂ်ၵူၼ်းမိူင်းတႆးတင်းလၢႆ ၶႂ်ႈႁဵတ်းၸိူင်ႉႁိုဝ်ၼႆဢေႃႈ။ ဢုၵ်ႉၵထလူင် လုင်းၸႃႇပူႇ ငဝ်ႈၸုမ်းၵွင်ႇၵရႅတ်ႉ ဝဵင်းသီႇပေႃႉ 6 ဝၼ်း 4 လိူၼ် 49။ ပေႃးႁၼ်လိၵ်ႈယဝ်ႉ ၵူးထႅင်ႈၽိုၼ်ၽႄ သူင်ႇၵႂႃႇႁူဝ်ဢိူင်ႇၵူႈတီႈ မိူင်းလႂ်မိူင်းၼၼ်ႉ ၵဵပ်းၵၢင်ၸႂ်ၵူၼ်းမိူင်း။ 28 ဝၼ်း 4 လိူၼ် 49 တၢမ်းၶမ်ႈ ၽႅဝ်ဝဵင်းသီႇပေႃႉ သဵၼ်ႈဝီ တွင်ႇပႅင်ႇ မိူင်းယႆလႄႈ လႄႇထၢမ်ႁႃ ၵၢၼ်ၽႂ်ၽႅဝ်ပႆႇၽႅဝ် ၼွၼ်းတီႈလႂ် ႁႂ်ႈလႆႈထူပ်းၵၼ် ၵႃႉသဵၼ်ႈဝီ မႁႃႇဝၼ်း ၸႄႈဢူဝ်။ သွင် လုင်းၶုၼ်လူႇ လႃႈသဵဝ်ႈလူင် ယႃႇၸူတ်ႇ ဢုၵ်ႉၶ တွင်ႇပႅင်ႇ ၼိုင်ႈ ဢတွင်းဝူၼ်ႇ သွင် ပေႃႈလဵင်ႉၶုၼ်ၸၢမ်ႇ ငႃႉ မိူင်းယႆ ၼိုင်ႈ ဢူးမႄႈ ဢမၢတ်ႈၶျူႇ သွင် ၶုၼ်ဢဵင် မူႇတႅၵ်ႈၸူဝ်း မႁႃႇ ၸႃႉ သီႇပေႃႉ ၼိုင်ႈ ဢူးၶူဝ်းမုင်ႇ သွင် ဢူးၸေႃႇထုၼ်း လႆႈႁူပ်ႉထူပ်းဢုပ်ႇၵုမ်ၵၼ်ဝႆႉ တီႈႁိူၼ်းဢူးၸေႃႇထုၼ်း။ ၸွမ်းၼင်ႇႁူဝ်ၶေႃႈႁႃႈဢၼ်ၼႆႉ မိူင်းလႂ်ၵေႃႈဢမ်ႇၽွမ်ႉ လူဝ်ႇသၢၼ်ၶတ်းပႅတ်ႈဝႃႈၼႆ သိၼ်းၵၼ်ဝႆႉ 29 ဝၼ်း 5 လိူၼ် 49 ယၢမ်းၼႂ် 9 မူင်း ႁႃမိူဝ်းထူပ်းႁူဝ်ပဝ်ႈဢူးၸႃႇပူႇ တီႈလုမ်းထႃႇၼၶျုၵ်ႈ မုၵ်ႉၸုမ်းၵွင်ႇၵရႅတ်ႉၼႆယဝ်ႉ ၽၢတ်ႇၵၼ်။ ယၢမ်းၼႂ် 9 မူင်း ဢွၼ်ၵၼ်မိူဝ်းတီႈလုမ်း လႆႈထူပ်းၽူႈမၢႆလူင် ဢတွင်းယေးမူး ဢူးထုၼ်းဢေး ၼမ်ႉၶမ်း ၸုမ်းၵူၼ်းသီႇမိူင်းပႅတ်ႇၵေႃႉ လႆႈတၼ်းလၢတ်ႈ ပႆႇတၼ်းလၢတ်ႈသင် ဢူးထုၼ်းဢေး သပ်းယွႆႈမွၵ်ႇလၢတ်ႈၼႄ။ မိူဝ်ႈ 27 ဝၼ်း 4 လိူၼ် 49 တၢမ်းၶမ်ႈ ၸုင်ၸၢမ်းယေးဢၽွႆႉၶဝ် မႃးၵူၼ်းႁူၵ်းၵေႃႉ ၵိၼ်ၶဝ်ႈၶမ်ႈယဝ်ႉ ဢုပ်ႇၵၼ်တီႈ ဢုပ်ႇၵၼ်တီႈႁိူၼ်းႁူဝ်ပဝ်ႈ 28 ဝၼ်း 4 လိူၼ် 49 ယၢမ်းၼႂ် ၸီးဝေးၵၼ်ထႅင်ႈ ႁူဝ်ပဝ်ႈလူင် သၽေႃးတူႇ မႅၼ်ႈၸႂ်တင်းသဵင်ႈလႄႈ တၢင်တူဝ်ၵူၼ်းမိူင်းတင်းလၢႆ လူင်းလၢႆးမိုဝ်းဝႆႉသေ ဢွၵ်ႇၵႂႃႇၸွမ်းၵႃးၶႅၵ်ႇဢၶႂၢႆႉ ၸိူဝ်းၼၼ်ႉ ဝၢႆးဝၼ်း ၵႂၢမ်းဝႃႈ တေၵႂႃႇမိူင်းတႆးပွတ်းၸၢၼ်း ဝႃႈၼႆယဝ်ႉ။ ပေႃးၵူၼ်းသီႇမိူင်းပႅတ်ႇၵေႃႉ လႆႈငိၼ်းၵႂၢမ်းၸိူင်ႉၼႆယဝ်ႉ ၸုမ်းၵူၼ်းသီႇမိူင်းပႅတ်ႇၵေႃႉၶဝ် ၽိတ်းၸႂ်ၵၼ် ပွင်ႇဝႃႈ တေႃႇပႆၶဝ်ႈထိူၼ်ႇ ပေႃးႁၼ်သိူဝ်ယဝ်ႉ မုၵ်ႉၸုမ်းဢၼ်ၼႆႉ ဢမ်ႇလႆႈလွင်ႈ ႁဝ်းလီတႄႇလၢႆးမႂ်ႇႁင်းၵူၺ်း ဝႃႈၼႆသေ ၽၢတ်ႇၵၼ်မိူဝ်းၶိုၼ်း မိူင်းၽႂ်မိူင်းမၼ်းယဝ်ႉ။ ထိုင်မႃးၼႂ်းလိူၼ်မေႇ မိူင်းယႂ်ႇႁွင်ႉဢဝ်သီႇပေႃႉ တွင်ႇပႅင်ႇ သဵၼ်ႈလီ မိူင်းလိူၼ်း မႃးႁဵတ်းပၢင်တုမ်ၵၼ် တႃႇထွၼ်တူဝ်ဢွၵ်ႇၼႂ်းၵွင်ႇၵရႅတ်ႉ ၵူႈမိူင်းလႄႈ ပူၵ်းတင်ႈမူႇၸုမ်းမႂ်ႇ မုၵ်ႉၸုမ်းၵူၼ်းမိူင်းတႆး ၽွမ်ႉႁူမ်ႈၵၼ် သျၢၼ်းပီႇ ၺီႇၺုတ်ႉယေး ဢၽွႆႉ ၺပၺၽ တီႈဢဵၼ်းဢၢၼ်းမၼ်းၸမ်ႉ ၵႃႉ မိူင်းတႆးပတ်းပိုၼ်ႉ ႁႂ်ႈပဵၼ်မတ်ႉၼိုင်ႈၸုမ်းလဵဝ် ၽွမ်ႉႁူမ်ႈၵၼ် ပဵၼ်ၸႂ်လဵဝ်ၵၼ် ၵႂၢမ်းၶေႃႈလဵဝ်ၵၼ်။ ၶႃႈ ၶုၼ်ႁႄႉၵင်ႈဝၢၼ်ႈမိူင်း ႁႂ်ႈထၢင်ႇႁၢင်ႈတၢမ်ၸႂ် ႁဵတ်းဢဝ်ႁင်းၽႂ်ႁင်းမၼ်း။ ငႃႈ လွင်ႈမၢၵ်ႈမီးမိူင်းႁဝ်း ႁႂ်ႈၶိုၼ်ႈသၢင်ႈ ထၢင်ႇႁၢင်ႈပွင်သၢင်ႈလႆႈႁင်းၽႂ်ႁင်းမၼ်း။ ၸႃႉ လွင်ႈႁူႉတၢင်းမေႃ ႁႂ်ႈဝႆႉၸၢၵ်ႈဢိတ်ႇလိၵ်ႈ ၶိုၼ်ႈၽၢဝ်ႇ ႁင်းၽႂ်ႁင်းမၼ်း။ သႃႉ ၼႂ်းၵျွင်းသွၼ်လိၵ်ႈ ႁႂ်ႈလႆႈသွၼ်လိၵ်ႈတႆး ႁႂ်ႈလႆႈယိပ်းတိုဝ်းၼႂ်းလုမ်း ၸႃႇတႅၵ်ႈၵႄႈၼၼ်ႉၸိူဝ်းၼႆႉ ႁႂ်ႈတိုဝ်းလိၵ်ႈတႆးလႆႈ ၵႂၢမ်းတႆးလႆႈ ဝႃႈၸိူင်ႉၼႆ။ ၺႃႉ ၸုမ်းၵွင်ႇၵရႅတ်ႉၼႆႉ ႁၼ်ထိုင်ဝႃႈ မၼ်းဢမ်ႇတူဝ်ႈမိူင်းတႆး မၼ်းဢမ်ႇႁဵတ်းပၼ်တၢင်းလီမိူင်းတႆးလႆႈလႄႈ ၸုမ်းၶိုၼ်ႈပၢင်တုမ် မိူင်းယႂ်ႇၼႆႉ ထွၼ်တူဝ်ဢွၵ်ႇၵၼ် ၵူႈမိူင်းမိူင်းယဝ်ႉ။ တီႈၵႅပ်ႈမၼ်း မိူၼ်ၼင်ႇႁူဝ်ၶေႃႈႁူၵ်းဢၼ်ၼႆႉ ထုတ်ႇၵူးၽိုၼ်ၽႄမၼ်း သူင်ႇထိုင်လုမ်းၸဝ်ႈၾႃႉမိူင်းတႆး ၵူႈမိူင်းမိူင်းလႄႈ သူင်ႇထိုင်ငဝ်ႈၸုမ်းၵွင်ႇၵရႅတ်ႉသေယဝ်ႉ ဝၼ်းပၢင်တုမ် 15 ဝၼ်း 5 လိူၼ် 1949 တီႈႁိူၼ်းယႂ်ႇတူၼ်ႈမၢတ်ႈ ၸဝ်ႈဢုင်ႇၸီႇ မိူင်းယႂ်ႇၼၼ်ႉ ပဵၼ်ပၢင်တုမ်လူင်ယဝ်ႉ။ ၸုမ်းၵၢၼ်မိူင်းၼႅင်ႇငၢၼ်းယေးယၢမ်းၼႆႉ တင်းသဵင်ႈ ၼႂ်းမိူင်းတႆးႁဝ်း ၼိုင်ႈ ယပလ တွင်ႇၵျီး ႁူဝ်ပဝ်ႈပဵၼ် ဢူးတိၼ်ႇဢေး ဢၢင်းလီး။ သွင် ယတၸၺၽ ႁူဝ်ပဝ်ႈပဵၼ် ၸဝ်ႈၶုၼ်ၶဵဝ် ၸဝ်ႈၾႃႉမိူင်းမိတ်ႈ။ သၢမ် မုၵ်ႉၸုမ်းၵွင်ႇၵရႅတ်ႉ ဝဵင်းသီႇပေႃႉ ပဵၼ်လုင်းၵျႃႇပူႉ ၸႂ်ပျူဝ်း မိၼ်းယီး။ သီႇ ယပၺၽ မိူင်းယႂ်ႇ ပဵၼ်ၸဝ်ႈမွင်ႇ ဢၶုၼ်ႇတေႃႇမၢတ်ႈ။ ၼိုင်ႈ ၽၢႆႇၸုမ်းယပလၶဝ် ဢွၵ်ႇႁေႃးသူၼ်းတုမ်ၵူၼ်းမိူင်း ဝႃႈ ၵူၼ်းမိူင်းတႆးႁဝ်း လူဝ်ႇၽွမ်ႉၸႂ်ၵၼ် တိုၵ်းပႅတ်ႈပၢင်လွင်းပၢင်ထီႇ ပွႆးၵၼ်ႇတေႃးၸဝ်ႈၾႃႉ ပွႆးလိူၼ်သီႇ ပွႆးၽြႃးၵေႃႈ မိူၼ်ၵၼ် ပဵၼ်ပွႆးၵိၼ်ၸေႃႇ ၸွမ်းၶွၼ်ႇပၢင်လွင်း တႃႇလဵင်ႉလုၵ်ႈလဵင်ႉမေးၸဝ်ႈၾႃႉၶဝ်ၵူၺ်း ပုၼ်ႈတႃႇၵူၼ်းမိူင်း ဢမ်ႇမီးဢၵျူဝ်းသင်ၵူၺ်းဢမ်ႇၵႃး ၵွပ်ႈတေႃႇလွင်းသုမ်း ၵူတ်းၽၢၼ်ၶၢၼ်ၸႂ် လႆႈၶၢႆၶဝ်ႈၶၢႆငႃး ၶၢႆဝူဝ်းၶၢႆၵႂၢႆးသေတႅၼ်းၼီႈ ၽိူဝ်ႇၼႆ လူဝ်ႇၽွမ်ႉၵၼ် မႃးၶဝ်ႈယပလ ၸွႆႈၵၼ်ယႃႉပႅတ်ႈပၢင်တေႃႇပၢင်လွင်း ႁႂ်ႈၸူမ်ႁၢႆ ၸိူဝ်းၼႆႉယဝ်ႉ ၽွမ်ႉၵၼ် ၼႄၵၢင်ၸႂ် ပျႃႉသၼ်ႇတႃႉ ႁွင်ႉသႅၼ်ႇၸွမ်း ၵၢတ်ႇၸွမ်းပွႆး ၵူႈတီႈတီႈ ၸွမ်းၵိဝ်ႇဝဵင်း ပေႃးဢူၼ်ၵႂႃႇသဵင်ႈၵူႈမိူင်းမိူင်း။ ၵၸႃးဝႅင်း ဢလူဝ်ႇမသီႇ၊ ၵၸႃးဝႅင်း ဢလူဝ်ႇမသီႇ၊ ၵၸႃးဝႅင်း ပႃႉပျွၵ်ႉ ယႃႉမႄႈ ႁဵတ်းၸိူင်ႉၼႆယဝ်ႉ။ ၶႃႈ ယတၸၺၽ သမ်ႉဝႃႈ မုၵ်ႉၸုမ်းၼႅင်ႇငၢၼ်းယေး ဢမ်ႇလီ မီးလၢႆဢၼ် တေလႆႈယႃႉသေ မႃးႁွမ်းၵၼ် ယဝ်ႉၼႂ်း ယတၸၺၽ ဢၼ်လဵဝ်ၵူၺ်း ငဝ်ႈလီသုၵ်ႉသၵ်ႉလၢႆဢၼ် လႄႇႁႃလႄႇႁေႃး သေႃႇသူၼ်းၵၼ် ၸိူင်ႉၼႆယဝ်ႉ။ ၶႃႈ ၸုမ်းၵွင်ႇၵရႅတ်ႉၶဝ် သမ်ႉဝႃႈ မိူင်းတႆးႁဝ်း ဢမ်ႇလူဝ်ႇလႆႈမီး ၽူႈၵိၼ်ၸိၵ်းၵိၼ်ႁွၼ် ၸဝ်ႈၾႃႉၶဝ်ၸိူဝ်းၼႆႉ ဢမ်ႇႁဵတ်းပၼ်ၵႄႈၸူးၵူၼ်းမိူင်းသင် ၵူၺ်းဢမ်ႇၵႃး ပၢႆၵဵပ်းတိၼ်ၼိူဝ်ၵူၼ်းမိူင်း ငိုၼ်းၵၼ်ႇတေႃး ငိုၼ်းပွႆးလိူၼ်သီႇ ငိုၼ်းဢၢပ်ႇလိူၼ်လုၵ်ႈဢွၼ်ႇၶဝ် ငိုၼ်းလုၵ်ႈယိင်းလုၵ်ႈၸၢႆးၶဝ် ဢဝ်ၽူဝ်ဢဝ်မေး ၸိူဝ်းၼႆႉ ၵူၺ်းဢမ်ႇၵႃး ပၢႆၸႂ်ႉၵိၼ်ႁႅင်းလၢႆ ၼႃးဝၢၼ်းသွမ်ႈၼႃး တေႃႇထိုင်ပၢတ်ႇၶဝ်ႈပေႃႉၶဝ်ႈ တေႃႇထိုင်ဢဝ်သူင်ႇၽႅဝ်ၼႂ်းယွင် ႁဵတ်းပၼ်တေႃႇမေႃႈသုမ်ႉပွႆး ၵိၼ်ၸေႃႇ မေႃလူႇလႆႈမီး ၸေႃႇၽႃႉဢလူဝ်ႇမသီႇ ၸေႃႇၽႃႉဢလူဝ်ႇမသီႇ ၸေႃႇၽႃႉၽိုၵ်းၶျႃႉ သမ်ႉႁဵတ်းၸိူင်ႉၼႆ လႄႇပျႃႉသၼ်ႇတႃႉ ႁွင်ႉသေႃႇၸွမ်းၵိဝ်ႇဝဵင်း ၽၢႆႇၼိုင်ႈယဝ်ႉ။ ၼႆႉၵူၺ်းဢမ်ႇၵႃး ၼႂ်းၼႆႉသမ်ႉၽႄဢွၵ်ႇမႃး ၸုမ်းၸဝ်ႈႁႆႈၸဝ်ႈၼႃး မီးမဵဝ်းၶူဝ်ၵႂၢႆးလမ် ဢူးထုၼ်းဢေး ၼမ်ႉၶမ်းဢွၼ်ႁူဝ် ၼႂ်းၸဝ်ႈႁႆႈၸဝ်ႈၼႃးၼင်ႇၵဝ်ႇ တႅၵ်ႇဢွၵ်ႇပဵၼ်ထႅင်ႈ မုၵ်ႉၸုမ်းႁူဝ်ၵႂၢႆးလႅင် မီးလိူတ်ႈႁၢၼ် ၸုမ်းၶုၼ်ၸၢမ်ႇၺၢတ်ႈ ၼမ်ႉၶမ်းဢွၼ်ႁူဝ် ႁဵတ်းၵူၼ်းႁိမ်ၵၼ် ႁိမ်ၵူၼ်းႁိမ်ၵၢၼ် ႁိမ်ၸိုဝ်ႈသဵင်ၵၼ် ၽိတ်းၵၼ်ထဵင်ၵၼ် ၼႂ်းၼမ်ႉၶမ်း တီႈဝၢၼ်ႈၵႄးၶုၼ်ႇ ၵႄးၶၢင် သွင်ဝၢၼ်ႈၼႆႉ မိူဝ်ႈၵေႃႇၸႃႉ ၶိုၼ်ႈၵျွင်းလွင်းမွၵ်ႇႁူမ်ႈၵၼ် လူႇတၢၼ်းႁူမ်ႈၵၼ် ၵႂၢႆးလမ်ၵႂၢႆးလႅင် ဢွၵ်ႇပေႃႇပဵၼ်မႃးယဝ်ႉ ၽိတ်းထဵင်ၵၼ် ၶိုၼ်ႈၵျွင်းၼွၵ်ႈဝႃႈၼႂ်းဝႃႈ ဢမ်ႇႁူမ်ႈၵၼ် လႆႈၸလွပ်ႈၼွၼ်းၵျွင်း ၶိုၼ်ႈတႅပ်းၸွမ်မၼ်းလူင်း မႅင်ႇၵၼ်ယူႇၵေႃႈပွတ်းပွတ်း။ ပေႃးၵႂၢႆးလမ်ၶိုၼ်ႈၵျွင်း ထၢမ်ၸဝ်ႈသြႃႇၶဝ် ၸဝ်ႈသြႃႇႁဝ်းပဵၼ်ၵႂၢႆးလမ်ႁိုဝ်ၵႂၢႆးလႅင် မုၼ်ၸဝ်ႈပႆႇၸၢင်ႈတွပ်ႇ။ ပေႃးၵႂၢႆးလႅင်မႃးၶိုၼ်ႈၵျွင်း သမ်ႉထၢမ်ဝႃႈ ၸဝ်ႈသြႃႇႁဝ်းပဵၼ်ၵႂၢႆးလႅင်ႁိုဝ်ၵႂၢႆးလမ် ထၢမ်ၼင်ႇၼႆထႅင်ႈ မုၼ်ၸဝ်ႈၵေႃႈပႆႇၸၢင်ႈတွပ်ႇ။ ထိုင်ဝၼ်းၼိုင်ႈ မုၼ်ၸဝ်ႈၸင်ႇႁွင်ႉတၵႃႇ မူႇၸုမ်းၵႂၢႆးလႅင် ဢိၵ်ႇတင်းၵႂၢႆးလမ်သွင်ၽၢႆႇ မႃးၵျွင်းယဝ်ႉ။ မုၼ်ၸဝ်ႈမွၵ်ႇဝႃႈ တၵႃႇၶဝ်တင်းသဵင်ႈဢိူၺ်း ဢမ်ႇၸၢင်ႈႁဵတ်းႁိုဝ်။ ႁဝ်းမုၼ်ၸဝ်ႈတႄႉ ပႂ်ႉၵိၼ်ၶဝ်ႈသွမ်းတၵႃႇၶဝ် ၼင်ႇၵၼ်တင်းသွင်ၽၢႆႇယူႇ။ ပိူဝ်ႈတၵႃႇႁဝ်းမုၼ်ၸဝ်ႈၵေႃႈ ပဵၼ်ၵႂၢႆးလမ်ၵႂၢႆးလႅင်ၵႂႃႇသဵင်ႈယဝ်ႉ။ ဢမ်ႇၸၢင်ႈႁိုဝ်မၼ်း တေႃႈလဵဝ်ၼႆႉ မုၼ်ၸဝ်ႈၵေႃႈ တၵ်းလႆႈၶၢမ်ႇပဵၼ်ၵႂၢႆးလိူင်သေ ယွၼ်းၵိၼ်ၶဝ်ႈသုၵ်းတၵႃႇၶဝ် ဢီးလူမုၼ်ၸဝ်ႈဢိတ်းၼိုင်ႈတႃႉ။ ႁဝ်းပဵၼ်ၵႂၢႆးလိူင် ဝႃႈၸိူင်ႉၼႆ ၸင်ႇတေလႆႈပဵၼ်ၵႂႃႇၸိူင်ႉၼႆယဝ်ႉ။ သီႇ ၸုမ်းယႃႉပႃႉယႃႉၽႃႉ ၶဝ်သမ်ႉႁေႃးဝႃႈ ၽိင်ႈမိူင်းယႃႇပေယႃႉ ပိၵ်ႇၽႃႉယႃႇပေထွၼ် ထုင်ႉမိူင်းပိူင်ၵဝ်ႇ ပူႇမွၼ်ႇႁဝ်းဢွၼ်ႁဵတ်း မီးဝႆႉၸိူင်ႉလႂ် ဢမ်ႇလီယႃႉ လူႉလႅဝ်သေမဵဝ်း ႁူဝ်ႁူမ်ႈလီ တၢင်းႁူမ်ႈတႆႇ ၶႆႇႁူမ်ႈငွမ်း ၸွမ်းငူတ်ႈၼင်ႇလွႆ ၸွမ်းႁွႆးၼင်ႇၼမ်ႉ ႁဝ်းလီၽွမ်ႉၵၼ် မႅတ်ႇမၼ်ႈသိမ်းပႅင်းဝႆႉ ယႃႇပေထွမ်ႇၽိတ်း ပိူင်သၢႆႉယၢႆႉၶႂႃ မႃးႁူမ်ႈႁွမ်းၽွမ်ႉၵၼ်တီႈလဵဝ်တႃႉ။ ၸိူင်ႉၼႆ ဢဝ်ၸၢၵ်ႈသဵင်လင် တၢင်ႇမေႃႇတေႃႇၵႃးသေ လႄႇႁႃႁေႃးပၼ်ၵူၼ်းမိူင်းထႅင်ႈ ၽၢႆႇလၢႆးၼိုင်ႈယဝ်ႉ။ ၵူၼ်းမိူင်းတႆးႁဝ်း ပၢႆလိူဝ်ဢမ်ႇႁူႉသင် ၵမ်းၼႆႉ သမ်ႉပႃးၵၼ်ၵႂၢင်ႈဝႃႈထႅင်ႈ ဢမ်ႇႁူႉၽၢႆႇႁူႉတူၼ်းမၼ်းယဝ်ႉ။ ထူၼ်ႈၼမ်ႉမၼ်းလီၼႃႇတႄႉတႄႉ။ ၵႃႉ ၸွမ်းၼင်ႇပွႆးထုင်းၸၢမ်ႇ ယၢမ်ႈမီးၸဝ်ႈၾႃႉၶဝ်ၵူႈမိူင်းမိူင်း လိူၼ်ပွႆးၵၼ်ႇတေႃး လိူၼ်ပွႆးလိူၼ်သီႇ ၽြႃး ပေႃးပဵၼ်ပွႆးမႃး မုၵ်ႉၸုမ်းယႃႉပႃႉလႃႉၶဝ် လႄႇႁေႃးတြႃးသၢၼ်ၶတ်း ႁႂ်ႈယႃႉပၢင်လွင်းႁၢႆ တင်းယိင်းတင်းၸၢႆး ႁႃပျႃႉသၼ်ႇတႃႉ ႁွင်ႉသေႃႇၸွမ်းထႅဝ်ၵၢတ်ႇ ၽွမ်ႉၵၼ်ၼွၼ်းၶႂၢင်ႁႄႉတပ်ႉဝႆႉ ၼႂ်းသုမ်ႉပၢင်လွင်း မူႇထမ်းၸဝ်ႈၾႃႉၶဝ် လႄႇၸွမ်းႁေႃႈပႅတ်ႈ ၽိတ်းၸႃႉၶူမ်ၸႂ်တေႃႇၵၼ် ပေႃးပဵၼ်ၵူၼ်းလွင်း လုၵ်ႉ ပေႃးပဵၼ်ၵူၼ်းလွင်းမႃး သမ်ႉၸွမ်းယႃႉ ဢမ်ႇထုၵ်ႇၵၼ် ဢမ်ႇၵိၼ်ၶဝ်ႈႁူမ်ႈမူႇၵၼ်လႆႈ တႆးတေႃႇတႆး ဢမ်ႇမႅၼ်ႈၵၼ်ၼႆႉ ၽၢႆႇၼိုင်ႈ။ ၶႃႈၵူၼ်းၶႂ်ႈပူတ်းပႅတ်ႈၸဝ်ႈၾႃႉ တင်းၵူၼ်းႁၵ်ႉၸဝ်ႈၾႃႉ ၶႃႈပႃႇလၢင်းၵၼ် ဢမ်ႇထုၵ်ႇမႅၼ်ႈၸႂ် သမ်ႉၸႃႉၸင်းၵၼ်တေႃႇၵၼ်ထႅင်ႈတၢင်းၼိုင်ႈ ၼႆႉၵေႃႈ တႆးတေႃႇတႆးၼင်ႇၵၼ်ယဝ်ႉ။ ငႃႉ ၸဝ်ႈၵမ်ႇမထၢၼ်း ၵမ်ႈၽွင်ႈဝႃႈ သမထမျၢတ်ႈလိူဝ်ပိူၼ်ႈ ႁေႃးပျေႃးသေႃႇသူၼ်းၵၼ် ႁဵတ်းသမထၽႃႇဝၼႃႇ ဝိပသ်သၼႃႇၽႃႇဝၼႃႇ သမ်ႉဝႃႈ သမထၼႆႉ မၼ်းဢမ်ႇသူင်ႇထိုင်ၼိပ်ႉပၢၼ်ႇ။ လၢႆးဝိပသ်သၼႃႇ မျၢတ်ႈတွၼ်းပိူၼ်ႈၼႆႉၵေႃႈ ၽိတ်းထဵင်ၵၼ် သဵင်ႁႆႈၼူသဵင်ၶူဢွၵ်ႇ ပေႃးတူၺ်းၵၼ်ၵေႃႈ ပေႃးဢမ်ႇတူၺ်းၵၼ်ၵေႃႈမီးယဝ်ႉ။ ၸဝ်ႈၵမ်ႇမထၢၼ်းၶဝ်ႁေႃးဝႃႈ ႁဵတ်းတႃႇၼၼႆႉဢမ်ႇလီ ပၼ်ႁႂ်ႈၶၢဝ်းတၢင်းသမ်ႇသႃႇရႃႇ လူင်ယၢဝ်းထႅင်ႈလၢႆလၢႆၵူၺ်း။ ၵူၼ်းၼႆႉ လေႃးဢမ်ႇႁူႉ ဢမ်ႇမေႃႁဵတ်းၵမ်ႇမထၢၼ်းၼႆႉ ပိၵ်ႉဝႃႈပဵၼ်မုၼ်ၸဝ်ႈၵေႃႈ ပႆႇမျၢတ်ႈ။ ႁေႃးၸိူင်ႉၼႆ ၵူၼ်းႁဵတ်းတႃႇၼ မုၼ်ၸဝ်ႈၶဝ် ဢၼ်ပႂ်ႉႁပ်ႉတႃႇၼၸိူဝ်းၼႆႉ သမ်ႉၽိတ်းၸႂ်တေႃႇၸဝ်ႈၵမ်ႇမထၢၼ်း၊ ၸဝ်ႈၵမ်ႇမထၢၼ်း ဢမ်ႇသူင်ႇသွမ်းမုၼ်ၸဝ်ႈ ၼႆၵေႃႈ တႅၵ်ႇယၢႆႈၵၼ်ထႅင်ႈလွင်ႈၼိုင်ႈ။ ႁဵတ်းႁႂ်ႈသၢႆၸႂ်ၵူၼ်းမိူင်းတႆး ႁၵ်းလႅဝ်ယုင်ႈယၢင်ႈသူၼ်သၢၼ်ၵၼ်ၵႂႃႇ ၵူႈဝၢၼ်ႈၵူႈမိူင်း။ မၢင်တီႈ ပေႃးဢမ်ႇၶိုၼ်ႈႁိူၼ်း၊ မီးၵူၼ်းတၢႆ ပေႃးဢမ်ႇႁၢမ်ၵၼ်ပႅတ်ႈ၊ ပဵၼ်ပွႆးလူႇပွႆးတၢၼ်းၵေႃႈ ဢမ်ႇၸွႆႈၵၼ် ပဵၼ်ၵႂႃႇတၢၼ်ႇၼႆႉယဝ်ႉ။ ၵိူင်းၵမ်ႇထၢၼ်းလႄႈ သုၵ်ႉယုင်ႈ ၵိူင်းၵမ်ႇထၢၼ်းမိူင်းတႆးတင်းလၢႆ။ ၼိုင်ႈ မႁႃႇသီႇၵိူင်းၵမ်ႇထၢၼ်း တႅၵ်ႇၵမ်ႇထၢၼ်း သွင် ၸုၼ်ၼူၼ်းဝိပသ်သၼႃႇ၊ သၢမ် မိၼ်းၵုၼ်းဝိပသ်သၼႃႇ၊ သီႇ မိၼ်းၵုၼ်းဢူးမျၢတ်ႉၵျေႃႇ၊ ႁႃႈ မူးၵုၵ်ႉဝိပသ်သၼႃႇ၊ ႁူၵ်း မူးၺူႇဝိပသ်သၼႃႇ၊ ၸဵတ်း ၵျွၵ်ႉပုင်ႇတေႃးယ ၵပ်ႉပဝိပသ်သၼႃႇ၊ ပႅတ်ႇ တွင်ႇပုရုသျႃႇတေႃႇ ဝိပသ်သၼႃႇ၊ ၵဝ်ႈ မူးယိၼ်းၵမ်ႇထၢၼ်းတႆး၊ 10 ၵျွၵ်ႉတိမ်းပေႃးသျႃႇတေႃႇ ၵမ်ႇထၢၼ်းတႆး၊ 11 ယွၵ်ႉၵေႃႇ ၵမ်ႇထၢၼ်းတႆး၊ 12 တႄးဢိၼ်းၵူႇသျႃႇတေႃႇ၊ 13 ၸတုၽုမိၵဝိပသ်သၼႃႇ၊ 14 ထမ်ႇမသုၶဝိပသ်သၼႃႇ၊ 15 ထမ်ႇမၸႃႇၵီႇ ထမ်ႇမၸႃႇဢီႇ ထမ်ႇမဢၵိတ်ႉသ ထမ်ႇမၸၵ်ႉၵျႃႇ ဝုတ်ႉဢတိၼ်း ဢၽိထမ်ႇမႃႇဝုတ်ႉဢတိၼ်း။ ၸိူဝ်းၼႆႉၸႃႉၵႂႃႇ လွင်ႈၽႂ်လၢႆးမၼ်း ၸုမ်းလူင်ၸုမ်းယွႆႈ ၼမ်ၼမ်လၢႆလၢႆ သေႃႇၵၼ်ၶိုၼ်ႈမႃးမိူင်းတႆး ၵဝ်ႁေႃးမႂ်းႁေႃး တေႃးၵၼ်သၢၼ်ၶတ်းၵၼ်။ ၵူၼ်းၵႂႃႇၵျွင်းၵမ်ႇထၢၼ်း ဢမ်ႇၶိုၼ်ႈၵျွင်းမုၼ်ၸဝ်ႈ၊ ၵူၼ်းၶိုၼ်ႈၵျွင်းမုၼ်ၸဝ်ႈ ဢမ်ႇၵႂႃႇၵျွင်းၵမ်ႇထၢၼ်း။ ၵဝ်မျၢတ်ႈပူၼ်ႉလိူဝ်မႂ်း မႂ်းဢမ်ႇပႆႇမျၢတ်ႈထၢၼ်ႇၵဝ်။ ၵိူင်းၽၢႆႇၵျွင်း သႄႉသွမ်းၵိူင်းၸေႃးတိ၊ ၵိူင်းၸေႃးတိသမ်ႉ ဢမ်ႇမႅၼ်ႈၵိူင်းၵျွင်း။ ၸိူဝ်းၼႆႉပဵၼ်တႆးလွၼ်ႉလွၼ်ႉ။ မၢင်ၵိူင်းမၢင်ၸုမ်း လႆႈငိုၼ်းၵမ်ႉၸွႆႈတီႈဢၸူဝ်းယႃႉ၊ မၢင်ၸုမ်းဢမ်ႇလႆႈ၊ မၢင်ၸုမ်းလႆႈၶဝ်ႈသၢၼ်ၵမ်ႉၸွႆႈ။ ၸုမ်းထမ်ႇမၸၵ်ႉၵျႃႇ ၶူပ်ႇပီလႆႈငိုၼ်းၵမ်ႉၸွႆႈ 150 ၸွႆႉႁႃႈၶၼ်၊ ၸုမ်းဢၽိထမ်ႇမႃႇ ၶူပ်ႇပီလႆႈငိုၼ်းၵမ်ႉၸွႆႈ 200 ၼိုင်ႈၵူမ်း။ ႁဵတ်းၸိူင်ႉၼႆ သုၵ်ႉသူၼ်ဢူၼ်ၶဝ် ၽိတ်းၵၼ်ထဵင်ၵၼ် ႁိမ်ၵူၼ်းႁိမ်တီႈ ႁိမ်ၵၼ်မျၢတ်ႈ ႁိမ်ၵၼ်လီ။ တီႈတႄႉမၼ်း ၽႂ်ဢမ်ႇမျၢတ်ႈသေၽႂ်၊ ႁူဝ်ႁုပ်ႈမၼ်း တႆးၵူႈၵေႃႉ ၽွမ်ႉၵၼ်လႆႈၶၢမ်ႇတၢမ်ႇပိူၼ်ႈ ယႃႉတဝ် ဢဝ်ထၢတ်ႈၸႂ်ၽၢတ်ႇၽႄၵၼ် ဢဝ်ႁႅင်းၽွမ်ႉတုမ်တႆး လူႉလႅဝ်သေ ပႂ်ႉၵိၼ်ၵျေႃႇဝူင်ႈၵၢင်မၼ်း ပိူင်လဵဝ်။ မိူဝ်ႈပွၵ်ႈၼိုင်ႈ ယွၼ်ႉလူၺ်ႈထဵင်ၵၼ်လွင်ႈၵမ်ႇမထၢၼ်းၼႆႉ တီႈဝဵင်းပၢင်းတႃႉ မိူင်းတႆးပွတ်းၸၢၼ်းၼၼ်ႉ ၶဝ်ၼင်ႇၵၼ် ၶွၼ်ႈႁႅင်းႁူဝ်ၸုမ်းၵၼ် ပဵၼ်ၶွၼ်ႉပဵၼ်လႅဝ်း ဢၢၼ်ႇႁူဝ်ပၢၵ်ႇ ပဵၼ်သွင်ၽၢၵ်ႇ ဢၢင်ႈဢဝ်ၵၼ်တၢႆ လႆႈဢဝ်တပ်ႉသိုၵ်းပႂ်ႉဝႆႉသေ မႃးမွၵ်ႇ တီႈၼႄဢုၵ်ႉၵထ ၸဝ်ႈၾႃႉၶုၼ်ၶဵဝ်မိူင်းမိတ်ႈ ပႃးတင်းဝူၼ်ႇလူင်ဢူးၼု လႄႈ ၶုၼ်ဢယႃႇသီႉဝဵင်းတွင်ႇၵျီးၶဝ် လူင်းၵႂႃႇမႄးလီပၼ် ၸင်ႇလႆႈယဝ်ႉတူဝ်ႈၵၼ်ၵႂႃႇ ဢမ်ႇပဵၼ်ထၢၼ်ႇၼႃႇယဝ်ႉ။ ၼႂ်းဢၵၢၼ်ၸိူဝ်းၼႆႉ ဢီႈယႃမၢၼ်ႈၶဝ်ဢွႆႇပၼ်ၼၼ်ႉ မၼ်းထုၵ်ႇလီၼႃႇယဝ်ႉ ဢၼ်ဝႃႈၼၼ်ႉ မၢၼ်ႈတႄႉယုမ်ႉၶူဝ်ၼႂ်းၸႂ်ၶဝ် သမ်ႉပေႃးၶႂ်ႈပိၼ်ႈတၢၵ်ႇႁၢႆၵႂႃႇယဝ်ႉ။ တင်ႈဢဝ်ပီၶရိတ်ႉ 1975 48၊ 49၊ 50။ ၸုမ်းပႃႇလီႇမၢၼ်ႇဢမၢတ်ႈ မိူဝ်းၸီႉလႄႈ ၺေႃးၺုၼ်ႇဢမၢတ်ႈၼၼ်ႉ ၶၢၼ်းၶၢဝ်းၶဝ် တေသုတ်းသဵင်ႈလႄႈ ထုၵ်ႇလႆႈလိူၵ်ႈၵဵပ်းထႅင်ႈၸုမ်းမႂ်ႇ။ ၸုမ်းၵဝ်ႇၼႆႉ ငိုၼ်းလိူၼ်ၶဝ် လႆႈၼိုင်ႈလိူၼ် 300။ ၽွင်းယၢမ်းၶိုၼ်ႈလုမ်းလူတ်ႉတေႃႇ ငိုၼ်းၵႃႈဝၼ်းလႆႈ 30 လႆႈသၢမ်ၶၼ်။ ၸုမ်းမႂ်ႇၸႃႉ တေႁဵတ်းပွႆး တႅပ်းတတ်းဝႆႉ 500 ၼိုင်ႈလိူၼ်။ ဝၼ်းၶိုၼ်ႈ ပေႃးဝၼ်းၶိုၼ်ႈလုမ်းလူတ်ႉတေႃႇၼၼ်ႉ ၵႃႈဝၼ်းတေလႆႈ 5 ၶၼ် ၼိုင်ႈဝၼ်း ဝႃႈၸိူင်ႉၼႆ။ ၸုမ်းၵဝ်ႇၼႆႉ ဢသၢၵ်ႈပႃႇလီႇမၢၼ်ႇဢမၢတ်ႈၶဝ် ဝႆႉ 3 ပီ။ ၸုမ်းမႂ်ႇဢၼ်တေၶိုၼ်ႈၼႆႉ ဝႆႉ 4 ပီ ၶိုၼ်းႁဵတ်းပွႆးလိူၵ်ႈၵဵပ်းထႅင်ႈ။ ပေႃးပႄႉ ၸင်ႇလႆႈၶိုၼ်ႈပဵၼ် ပေႃးသုမ်းယဝ်ႉလၢႆ။ ၵေႃႉဢၼ်ပႄႉၼၼ်ႉ ငိုၼ်းၸရိၵ်ႈပွႆးလိူၵ်ႈၵဵပ်းမၼ်း ဢၸိူဝ်းၶိုၼ်းထုၵ်ႇပၼ်ယဝ်ႉ။ တႃႇတေလႆႈႁိမ်ၵၼ် တၵ်းလႆႈတမ်းပုင်းပႂ်ႉႁပ်ႉ တီႈသူင်ႇၶႅပ်းၵၢင်ၸႂ်ၵူၼ်းမိူင်းၼၼ်ႉ မီးသွင်ပုင်း။ ၸုမ်းပႃႇတီႇဢမ်ႇလူဝ်ႇၸဝ်ႈၾႃႉလႄႈ ပၢင်လွင်းၶဝ်ၼၼ်ႉ ပုင်းလိူင်။ ၸုမ်းဢၼ်လူဝ်ႇၸဝ်ႈၾႃႉ ဢမ်ႇလီယႃႉၽိင်ႈထုင်း ပူႇမွၼ်ႇၼႆႉ ပဵၼ်ပုင်းၶဵဝ် ၸိူဝ်းၼႆႉယဝ်ႉ။ ႁူဝ်လႂ်ၸုမ်းၼၼ်ႉ ဢွၵ်ႇႁႃႁေႃးပျေႃးမွၵ်ႇလၢတ်ႈၵူၼ်းမိူင်း ၵႃႈၶႂ်ႈဝႃႈ ပေႃးယင်းမီးၸဝ်ႈၾႃႉယူႇ ၶဝ်တေႁိမ်ၼဵၵ်းတဵၵ်းပႄႉၵိၼ်ၵူၼ်းဝၢၼ်ႈၵူၼ်းမိူင်း မဝ်ႇၸၢင်ႈၶိုၼ်ႈသၢင်ႈမႂ်ႇသုင်သေပွၵ်ႈ။ ပေႃးမီးပၢင်ပွႆးတေႃႇပွႆးလွင်းယူႇ ၵူၼ်းမိူင်း ဢမ်ႇပူၼ်ႉလွင်ႈတုၵ်ႉၶ တၵ်းလႆႈၵွတ်းၽၢၼ်ၶၢၼ်ၸႂ် ယၢပ်ႇယဵၼ်းတႃႇသေႇ။ ပိူဝ်ႈၼႆ ပၼ်ၶႅပ်းၵၢင်ၸႂ်ၽၢႆႇႁဝ်းတႃႉ။ ပေႃးႁဝ်းၶိုၼ်ႈၽႅဝ်ၼႂ်းလုတ်ႉတေႃႇပႃႇလီႇမၢၼ်ႇ တၢင်ႇတေတၢင်ႇသၢင်ႈၸွႆႈလၢတ်ႈ ၼႂ်းဢသူဝ်းယႃႉ ႁႂ်ႈႁဵတ်းပၼ်လွင်ႈၵတ်းယဵၼ်မၢၵ်ႈမီး တီႈၵူၼ်းမိူင်းၵူႈမဵဝ်းမဵဝ်းၼႆလႄႈ ဝႆႉသတိ မိူဝ်ႈတွတ်ႈၶႅပ်းၵၢင်ၸႂ်ၼၼ်ႉ ၽွမ်ႉၵၼ်သႂ်ႇပၼ် ပုင်းဢၼ်မီးသီလိူင်ၼၼ်ႉ ၵူႈၵေႃႉၵူႈၵေႃႉတႃႉ ဝႃႈၸိူင်ႉၼႆယဝ်ႉ။ ၽၢႆႇၼိုင်ႈသမ်ႉ ပီႈၼွင်ႉၵူၼ်းမိူင်းၶဝ် ယႃႇပေၶဝ်ႈၸႂ်ၽိတ်းလႃးလႃး။ မႆႉဢမ်ႇမီးၸဝ်ႈ မႆႉဢမ်ႇမီးငဝ်ႈ မိူင်းဢမ်ႇမီးၸဝ်ႈ ပႆႇတွၼ်ႉႁၼ်တီႈလႂ်။ မိူင်းဢမ်ႇမီးၶုၼ် ၸဝ်ႈမုၼ်ဢမ်ႇမီးဝႃႇ ဢမ်ႇမီးသိၵ်ႉၶႃႇၼႆႉ ၽႂ်ဢမ်ႇၼပ်ႉယမ် ၸူဝ်ႈၼႃႈတေပႃးၵၼ်တုၵ်ႉၶယဝ်ႉ။ ၼၢင်းယိင်းၵေႃႈ ၽူႈလႆႈမီးၽူဝ် ပေႃးမီးၽူဝ်ၵေႃႈ တေလႆႈမီးႁၢဝ်း။ ၼႆႉပဵၼ်ထုင်းၸၢမ်ႇမိူင်းတႆးႁဝ်း ဢၼ်ပူႇမွၼ်ႇဢွၼ်ႁဵတ်းမႃးလႄႈ ယွၼ်ႉလူၺ်ႈၸိူဝ်းၼႆႉ မိူင်းတႆးႁဝ်း ၸင်ႇလႆႈၵတ်းယဵၼ် ပဵၼ်ၼင်ႇႁၼ်မႃးပႃႈလင်ၸိူဝ်းၼၼ်ႉ သဵင်ႈသဵင်ႈယဝ်ႉ။ ပိူဝ်ႈၼႆ ၼင်ႇႁိုဝ် ဝၢၼ်ႈမိူင်းတႆးႁဝ်း ပေႃးတေမၼ်ႈၵိုမ်းမိူဝ်းႁိုင် ဢမ်ႇသုၵ်ႉသၵ်ႉ ဢမ်ႇယုင်ႈ ဢမ်ႇလႆႈတႅၵ်ႇယၢႆႈၵၼ်ၼၼ်ႉ တေလႆႈဢွၼ်ၵၼ်ႁၼ်ထိုင်ၶၢဝ်းယၢဝ်းသေလႄႈ တွတ်ႈပၼ်ၶႅပ်းမႄးၵၢင်ၸႂ် ၼႂ်းပုင်းၶဵဝ်ႁဝ်းၼၼ်ႉ ၼမ်ၼမ်ယဝ်ႉ။ ပေႃးႁဝ်းၶိုၼ်ႈၽႅဝ်ၼႂ်းပႃႇလီႇမၢၼ်ႇလုတ်ႉတေႃႇယဝ်ႉ ၼင်ႇႁိုဝ် ပုၼ်ႈၽွၼ်းတၢင်းလီ တီႈၵူၼ်းမိူင်းၵူႈလွင်ႈလွင်ႈ တေတဵမ်ထူၼ်ႈၼၼ်ႉ ႁဝ်းတၵ်းႁဵတ်းပၼ်ၼႆယဝ်ႉ။ ပၢႆလိူဝ်တၢင်းႁူႉတၢင်းမေႃ ၵူၼ်းမိူင်းတႆးႁဝ်းတိပ်ႇတၼ် သမ်ႉပေႃးပဵၼ်မႃးလၢႆး ဢမ်ႇတွၼ်ႉငိၼ်း လႄႈ ဢမ်ႇတွၼ်ႉႁၼ် ၵွင်ႉၸႂ်ၵၼ်လူင်လၢင်ဝႆႉယဝ်ႉ။ ၵႂၢမ်းလူင်သွင်ၶေႃႈ ဢူၼ်ႁူၼ်ပၼ်မေႃး ပေႃးၸွတ်ႇတူဝ်ႈသဵင်ႈ ၶၢၼ်ႉငိၼ်းၵေႃႈ ဢမ်ႇယဵၼ်ႁူ လႆႈထွမ်ႇလႆႈငိၼ်းယူႇ ၽႂ်မၼ်းပဵၼ်ၸိူင်ႉၼၼ်ယဝ်ႉ။ ဢွၵ်ႇမႃးထႅင်ႈယဝ်ႉ ဢၵျၢင်ႉမၢၼ်ႈ ၼႂ်းဢိူင်ႇဝဵင်းသီႇပေႃႉ ၵျွၵ်ႉမႄး ၸႃႉၵႂႃႇ သီႇပေႃႉ ပေႃးတၢင်းတူၵ်း ပဵၼ်ၸုမ်းၵွင်ႇၵရႅတ်ႉ ဢူးၵႄး မၼ်းယူႇၵျွၵ်ႉမႄး ၽၢႆႇဢမ်ႇလူဝ်ႇၸဝ်ႈၾႃႉ လႄႈ ယႃႉပၢင်လွင်း။ ၵေႃႉၼိုင်ႈသမ်ႉ ပဵၼ်ဢူးၽူးမုင်ႇ ယူႇဝဵင်းသီႇပေႃႉ ဢမ်ႇလီပူတ်းၸဝ်ႈၾႃႉ ဢမ်ႇလီယႃႉၽိင်ႈထုင်း ဢူၼ်ဢုင်းသၢၼ်ၶတ်းၵၼ်ႁဵတ်းၼၼ်။ ပွၵ်ႈၼိုင်ႈ ၵူၼ်းႁၢႆႉၶဝ် မိူဝ်းလွမ်ဢဝ်ၵွင်ႈသႄႇႁိူၼ်းဢူးၵႄး ၵျွၵ်ႉမႄး ယိုဝ်းတိူဝ်ႉမၢတ်ႇၵႂႃႇ ဢမ်ႇထိုင်တၢႆ။ ၸင်ႇၼႆႉ ၼွၼ်ၼႂ်းၼိူဝ်ႉၵေႃႉၼိုင်ႈ ၵႂႃႇတိူင်ႇလၢတ်ႈၼႂ်းတပ်ႉမၢၼ်ႈဝႃႈ ပဵၼ်ပူႇႁဵင်ၵျွၵ်ႉမႄး ဢူးလႃႉမွင်ႇ ၸႂ်ႉၵူၼ်းမၼ်းၵႂႃႇယိုဝ်းၼႆ။ ၽၢႆႇတပ်ႉသိုၵ်းမၢၼ်ႈ တီႉဢူးလႃႉမွင်ႇ ၵႂႃႇၶင်ဝႆႉၼႂ်းတပ်ႉယဝ်ႉ။ ၸင်ႇၼႆႉ ၸဝ်ႈၾႃႉသီႇပေႃႉ ၸဝ်ႈၸႃႇသႅင်ႇ ၸွႆးတြႃးႁဵတ်းဢမူႉသႂ်ႇၽၢႆႇတပ်ႉမူးၶဝ် ၵျွၵ်ႉမႄးဝႃႈ ပဵၼ်ၵူၼ်းၸဝ်ႈၾႃႉ ပဵၼ်ၼႂ်းဢိူင်ႇၸဝ်ႈၾႃႉ သမ်ႉပဵၼ်ပူႇႁဵင်ငဝ်ႈဢိူင်ႇ ၵူၼ်းလူင်ၵေႃႉၼိုင်ႈ တေတီႉၵူၼ်းၼႆႉ တီႈၸေႇသုတ်းမၼ်း တေလႆႈထုၵ်ႇဝရၢၼ်း ဢမိင်ႉတီႉ ဢၼ်ၼႆႉၵေႃႈဢမ်ႇပႃး တီႈသႅင်ႇယႃႇ ဢုပ်ႉၶျုပ်ႉယေးၸဝ်ႈၾႃႉၵေႃႈဢမ်ႇတိူင်ႇ။ ၵၢၼ်သိုၵ်းၼႆႉ ပဵၼ်တႃႇတီႉၵူၼ်း ၸိူဝ်ႉၼင်ႇယဵပ်ႇလိၵ်ႈဢမူႉထမ်းၵေႃႈဢမ်ႇၸႂ်ႈ၊ ပဵၼ်တႃႇတိုၵ်းသိုၵ်းလၢႆလၢႆၵူၺ်း။ သမ်ႉမႃးတီႉၵူၼ်းၵဝ် မိူဝ်းဝႆႉၼႂ်းတပ်ႉၶဝ်၊ ၶဝ်ဢဝ်ဢုပတေႇ ပုၵ်ႉမႁူဝ်လႂ် တၢပ်ႈသေလႄႈ တီႉၵူၼ်းၵဝ် လွင်ႈဝႃႈ ပူႇႁဵင်ဢူးလႃႉမွင်ႇ ယိုဝ်းဢူးၵႄးၼႆႉ သၢၵ်ႈသေႇႁူႉႁၼ်ပဵၼ်ၽႂ်၊ သၢၵ်ႈသေႇၶၢမ်ႇပဵတ်ႈၸေး ပဵၼ်ၵွင်ႈမဵဝ်းလႂ် သွင်ႇတၢင်ႇၼႄလႆႈ။ ၸိူဝ်းၼႆႉ ႁူဝ်ဢမူႉ ထိုင်မိူဝ်းလုမ်းတႆးမိၼ်းယိင်း ၸဝ်ႈႁူမ်ႇၾႃႉ ၸဝ်ႈၾႃႉသဵၼ်ႈဝီ ၵႃႈဝဵင်းလႃႈသဵဝ်ႈ။ ဝၼ်းသႅင်ႇဢမူႉတြႃးလူႇ ပဵၼ်ၸဝ်ႈၸႃႇသႅင်ႇ ၸဝ်ႈၾႃႉသီႇပေႃႉ တြႃးၶၢမ်ႇ ပဵၼ်တပ်ႉမူးၵျွၵ်ႉမႄး၊ ၽူႈတၢင်တူဝ် ပဵၼ်တႆးမူး ၵႃႈၼႄႇၶျိမ်ႉယႂ်ႇ ဝဵင်းလႃႈသဵဝ်ႈ။ တြႃးသူႇၵျီး ပဵၼ်ၸႄႈသိၼ်ႇတြႃးသူႇၵျီး ဢူးလဵၵ်ႉ ဝဵင်းသီႇပေႃႉ။ တင်းၸဝ်ႈႁူမ်ႇၾႃႉတႆးမိၼ်းယိင်း ထိုင်တီႈတႅပ်းတတ်းတြႃး ဢဝ်လၢႆးၽၢၼ်ႇၽီမႄးလီၵၼ် ဢူးလႃႉမွင်ႇၵေႃႈ ပွႆႇၶိုၼ်းသေ ႁူဝ်ဢမူႉၵေႃႈ ပိၵ်ႉသိမ်းသေ ပိူဝ်ႈပဵၼ် ႁဝ်းႁႃးၼင်ႇၵၼ် ၽႂ်ပႄႉၽႂ်သုမ်းၵေႃႈ ဢမ်ႇလူဝ်ႇဝႃႈ၊ ၽၢႆႇဢူးၵႄးၵေႃႈ ဢမ်ႇလူဝ်ႇမေႃးမႄးသင် ႁႂ်ႈဢူတ်းၸႂ်သေ ၽိုင်ပွင်ႁေႃးပျေႃး တႃႇပွႆးလိူၵ်ႈၵဵပ်း ႁႂ်ႈလႆႈပဵၼ်ပႃႇလီႇမၢၼ်ႇဢမၢတ်ႈသေ ယဝ်ႉလၢႆၵႂႃႇၸိူင်ႉၼႆ။ ပုၼ်ႈၸဝ်ႈၾႃႉ ၸဝ်ႈၸႃႇသႅင်ႇတႄႉ ဢမ်ႇပျေႇၸႂ်လႃးလႃး။ တူဝ်ၸဝ်ႈၾႃႉ ယူႇၽၢႆႇတြႃးပႄႉသေၵေႃႈ ပိူဝ်ႈမီးၵူၼ်းၵေႃႉလဵဝ်ၵူၺ်း ဢမ်ႇၸၢင်ႈသိုပ်ႇထႅင်ႈ ၸဵပ်းၸႂ်ဝႆႉၼိူဝ် ၵႃႈၼႄႇၶျိမ်ႉယႂ်ႇ ၵႃႈႁိုဝ်သေလႃႇသေတႃႉ မႆႉတူၼ်လဵဝ်ၸွမ်ဝၢင်ႈလိင်း ၶိင်းၵူၼ်းလဵဝ်ၸွမ်ၵႄႈပိူၼ်ႈ ဢၢႆႁၢႆႉဢမ်ႇပႄႉၵူၼ်းၼမ် ထမ်ႇမၸၢတ်ႈဢမ်ႇပႄႉလင်ႇသၢတ်ႈ။ ၵမ်းလိုၼ်းသုတ်း ထိုင်တီႈၸဝ်ႈၸႃႇသႅင်ႇ ၸဝ်ႈၾႃႉသီႇပေႃႉ ၵေႃႈလႆႈၸူမ်ႁၢႆလၢႆၵႂႃႇ တီႈၼႂ်းလေႃးၵလူင်ၼႆႉ တင်းလိပ်းယဝ်ႉ။ ဝၼ်းပွႆးလိူၵ်ႈၵဵပ်းၵေႃႈ ၸမ်မႃးတိၵ်းတိၵ်း၊ ၼမ်ႉသုၵ်ႉသၵ်ႉလူင်ၵေႃႈ ဢူၼ်မေႃးမႃး ၵူႈၽၢႆႇၵူႈတၢင်း တိၵ်းတိၵ်း။ တႆးၼင်ႇၵၼ် ဝႃႈပုတ်းဝႃႈၶၢတ်ႇ လၢတ်ႈၵႂၢမ်းႁၢင်ႈၸႃႉ ဝႃႈတိုၵ်းဝႃႈတၼ်တေႃႇၵၼ် ၽုၺ်ႇတုတ်ႈၽုၺ်ႇႁဝ်ႈၼႄပိူၼ်ႈ ပျႃးၼမ်ႉၵတ်ႉပျႃးတၢင်းႁၢႆႉ လွင်ႈဝႃႈႁဝ်းၼင်ႇၵၼ် ႁတ်းၽိတ်းၵၼ် ႁဝ်းၼင်ႇၵၼ် ႁတ်းထဵင်ၵၼ် ႁဝ်းၼင်ႇၵၼ် ႁတ်းပေႃႉၵၼ် ပျႃးၼႄၼမ်ႉငိူဝ်ႈႁင်းပိူၼ်ႈ ဢဝ်ၵၼ်းလႅဝ်းသႄႇမႅင်ႇပိူၼ်ႈသေ ဢဝ်ၵၼ်းလႅဝ်းသႄႇမႅင်ႇပိူၼ်ႈယိပ်းသေ တႆးၶဝ်ၵေႃႈ ယူႇတၢင်းပၢႆမၼ်း ၶၢမ်ႇဢဝ်ပိူၼ်ႈ ယူႇၵၢင်မၼ်းသေ တီႈ တူဝ်လႂ်ပႄႉပဵၼ်ဢၢႆႈ တူဝ်လႂ်ပၢႆႈပဵၼ်ၼမ်ႉၽၵ်းၶုင် ႁဵတ်းၼႆပၼ်ယဝ်ႉ။ ဢမ်ႇႁိုင် လႆႈငိၼ်းထႅင်ႈ ပိူၼ်ႈဢဝ်ၵွင်ႈယိုဝ်း ၶိင်းသြႃႇဝႃႇလိင်ႇ မိူင်းၼၢင်း ဢမ်ႇတၼ်းတိူဝ်ႉ မၼ်းဢွၵ်ႇပၢႆႈသေ သမ်ႉဢဝ်ၾႆးၸုတ်ႇပႅတ်ႈႁိူၼ်းမၼ်းဝႃႈ။ သြႃႇဝႃႇလိင်ႇၼႆႉ မၼ်းပဵၼ်ၽၢႆႇပုင်းလိူင် ၸုမ်းႁူဝ်ၵႂၢႆး ၸဝ်ႈႁႆႈၸဝ်ႈၼႃးၶဝ်ဢေႃႈ။ ဢၼ်ၸုတ်ႇႁိူၼ်းမၼ်းၼႆႉ တေပဵၼ်ၸုမ်းၸဝ်ႈၾႃႉ ၽၢႆႇပုင်းၶဵဝ်ၵႂႃႇ ဢူၼ်မေႃးၸိူင်ႉၼႆ ပတ်းၶီႈမၼ်းၵွင်သႂ်ႇႁူဝ်ၸဝ်ႈၾႃႉၶဝ် ၵူႈၽၢႆႇၵူႈတၢင်းယဝ်ႉ။ ၸဝ်ႈၾႃႉ 33 မိူင်းၶဝ်ၵေႃႈ ပဵၼ်ပႃႇလီႇမၢၼ်ႇဢမၢတ်ႈတင်းၶဝ်ယူႇ တင်း 33 ၵေႃႉ ယူႇၵတ်းၵတ်းယဵၼ်ယဵၼ် မဝ်ႇလူဝ်ႇလိူၵ်ႈၵဵပ်း လႃႉၶႃႈ ၵႃႈဝၼ်း ၸရိၵ်ႈတၢင်း ပိူၼ်ႈလႆႈၵႆၵေႃႈ ၶဝ်လႆႈၵႃႈၼၼ်ႉ ဢမ်ႇမႆႈဢမ်ႇႁွၼ်ႉသင် ၵိၼ်ၸေႃႇယူႇယဵၼ်ဝႆႉ ႁင်းၶဝ် ႁင်းၶဝ်ၸဝ်ႈၸိူဝ်းၼၼ်ႉ ဢမ်ႇထွမ်ႇသၢႆႉလူၶႂႃ လွင်ႈဝႃႈ ပေႃးပဵၼ် ပေႃးၼမ်ႉတွင်ႈႁိူဝ်းၵေႃႈ ႁိူဝ်းတွင်ႈၽင်ႇ ဢၼ်ဝႃႈၼၼ်ႉ ဢမ်ႇထၢင်ႇ ဢမ်ႇႁူႉသင် ၵႂၢင်ၵေႃႈဢမ်ႇၸႂ်ႈ ဢမ်ႇႁူႉၵေႃႈဢမ်ႇၸိုဝ်ႈ မိူၼ်ၸိူင်ႉၼင်ႇ ၵူၼ်းထုၵ်ႇလီငူးလိူမ် ငဝ်ဝႆႉမိုဝ်းၸိူင်ႉၼၼ်ယဝ်ႉ။ ပီၶရိတ်ႉ 1950 ပူၼ်ႉၵႂႃႇ 1951 ဢွၵ်ႇမႃး ၵွႆးလိူဝ်ၵဵပ်း ဢၼ်သုၵ်ႉယုင်ႈဢူၼ်မေႃးၼၼ်ႉ ယဵၼ်ႁူၵႂႃႇ။ ၸဝ်ႈပႃႇလီႇမႃႇ ဢၼ်ဢမၢတ်ႈမႂ်ႇၶဝ်ၵေႃႈ ၽုတ်းပေႃႇ ၸေႃႇသႅမ်ႈ ယုမ်ႉယုမ်ႉယၢႆႈယၢႆႈ လူင်ၶိုၼ်ႈမႃး ပေႃးဢဝ် ပႃးဢဝ်ၼၢႆးဢမၢတ်ႈၶဝ် လူင်းဝႆႈၽြႃး ၵပၢၼ်ႇဢေး ဝဵင်းယၢင်ႇၵုင်ႈ ပုင်ႇမၼ်းၶႅမ်ႉလႅပ်ႈဝႆႉတႄႉတႄႉယဝ်ႉ။ ဢွၵ်ႇမႃးယဝ်ႉ ၵႄးၸူးငွၵ်းဢူဝ်ႈ။ ပေႃးၶဝ်ၸဝ်ႈပႃႇလီႇမႃႇဢမၢတ်ႈၸိူဝ်းၼႆႉၵႂႃႇၶိုၼ်ႈလုတ်ႈတေႃႇ မိူင်းမၢၼ်ႈၼႆ မိူဝ်းသိုဝ်ႉၵိၼ်ထူဝ်ႇပႄးလေႃႇ ထူဝ်ႇၶူႈမိူင်းမၢၼ်ႈ ဢဝ်တွင်ႉၶဝ်ၵႂ်ယဝ်ႉ ၶိုၼ်းၶိုၼ်ႈမႃးတူတ်းသႂ်ႇမိူင်းတႆးႁဝ်း ဝႃႈမိူင်းတႆးႁဝ်းတေၶႅမ်ႉတွၼ်း လီလိူင်မႃးတႄႉတႄႉ ဢမ်ႇပေႃးႁိုင်ယဝ်ႉ ႁဵတ်းၼႆ ဢုပ်ႇၵူၼ်ႈတဵမ်မိူင်း လွင်ႈဝႃႈ တူဝ်ႁႃးလႆႈၵႂႃႇပဵၼ် ဢမၢတ်ႈဢၶၢင် လႆႈငွၵ်းႁူဝ်တွၵ်ႉတွၵ်ႉၵွႆးၼၼ်ႉ ဢမ်ႇႁူႉတူဝ် ဢမ်ႇႁတ်းဢွၵ်ႇပၢၵ်ႇသင် ဢမ်ႇႁတ်းလၢတ်ႈထိုင်ၵႂႃႇယဝ်ႉ။ လွင်ႈၸၢႆႇသုၵ်ႈဢိတ်ႇသရေးလႄႈ လိၼ်မိူင်းတႆး ဝၢႆးလုတ်ႈတေႃႇပႃႇလီႇမၢၼ်ႇယဝ်ႉတူဝ်ႈၵႂႃႇ ဢမ်ႇတၼ်းႁိုင် ထိုင်ၼႂ်းလိူၼ်မေႇ 1951 လိၵ်ႈဢမိင်ႉသႃႇၵျူႇလႃႇ ဝုၼ်ႇသုၵ်ႈလူင်ဢူးၼု ၽိုၼ်ၼိုင်ႈ ၽႅဝ်မႃးမိူင်းတႆးဝႃႈ ၸွမ်းၼင်ႇပၢင်တုမ်လူင်လုတ်ႈတေႃႇပႃႇလီႇမၢၼ်ႇ မိူင်းႁူမ်ႈတုမ်ၵၼ်မိူင်းမၢၼ်ႈ ႁၼ်ထိုင်ပုၼ်ႈတႃႇပီႇၼႄႇမိူင်းတႆး မႂ်ႇၸိုၼ်ႈၶိုၼ်ႈသုင်ၶိုၵ်ႉၶၵ်ႉဝႆးဝႆးၼၼ်ႉ ဢၸူဝ်းယႃႉပျီႇထွင်ႇၸု မိူင်းႁူမ်ႈတုမ်ၵၼ်မိူင်းမၢၼ်ႈ ၸင်ႇလႆႈၶွႆႈႁဵတ်း မႁႃႇမိၵ်ႉၵၼ်တင်းဢၸူဝ်းယႃႉမိူင်းဢိတ်ႇသရေးသေယဝ်ႉ ႁဵတ်းလိၵ်ႈၵိၼ်ၵႅၼ်ႇၸၢႆႇသုၵ်ႈၵၼ် ဢဝ်ၼႃႈလိၼ်ပဝ်ႇလၢပ်ႈမိူင်းတႆး ပုၼ်ႈတႃႇဢေႇၵႃႉပွင်း 2 လၢၼ်ႉ ဢၢပ်ႈပၼ်ႁႂ်ႈၶဝ် ၶဝ်ႈမႃးႁဵတ်းသၢင်ႈ ၼႃႈၵၢၼ်ၽၢႆႇၽုၵ်ႇသွမ်ႈၵူႈလွင်ႈလွင်ႈလႄႈ ၽၢႆႇလဵင်ႉတူဝ်သတ်းၵူႈမဵဝ်းမဵဝ်း။ ပေႃးဝႃႈတူဝ်ၶဝ်ၽႅဝ်မႃးယဝ်ႉ ယၢမ်းၼၼ်ႉ ၶဝ်တေပႃးမႃး ၼိုင်ႈ ၸိူဝ်ႉၶဝ်ႈၵူႈမဵဝ်းမဵဝ်း၊ သွင် ၸိူဝ်ႉၽၵ်းၵူႈမဵဝ်းမဵဝ်း၊ သၢမ် ၸိူဝ်ႉတူၼ်ႈမွၵ်ႇမၢၵ်ႇၵူႈမဵဝ်းမဵဝ်း၊ သီႇ ၸိူဝ်ႉပႄႉမူဝူဝ်းၵႂၢႆးပႃၵႆႇၵူႈမဵဝ်းမဵဝ်း၊ ႁႃႈ ၸိူဝ်ႉၵႆႇၸိူဝ်ႉပဵတ်းၵူႈမဵဝ်းမဵဝ်း၊ ႁူၵ်း ၸိူဝ်ႉပႃၸိူဝ်ႉၵုင်ႈၵူႈမဵဝ်းမဵဝ်းၵူၺ်းဢမ်ႇၵႃး ၵႃႉၶိူင်ႈၸၢၵ်ႈၶိူင်ႈမိုဝ်း ၽၢႆႇႁဵတ်းၵၢၼ်ၽုၵ်ႇသွမ်ႈၵူႈမဵဝ်းမဵဝ်းၵေႃႈ တေပႃးမႃး။ ၶႃႈတေႁဵတ်းပၼ်တၢင်းၵႃးတၢင်းရထႃး ၵပ်းသိုပ်ႇၵၼ် တႃႇၵႂႃႇမႃးႁွတ်ႈထႅဝ်လႆႈၵူႈတီႈၼႆယဝ်ႉ။ ၸွမ်းၼင်ႇလိၵ်ႈဢမိင်ႉသႃႇၵျူႇလႃႇ ဢူးၼုသူင်ႇမႃးၼႆႉ ၼိုင်ႈ ၸုမ်းၸဝ်ႈၾႃႉတင်းလၢႆလႄႈသင်၊ သွင် ယႃႉတႃႉၸႃႉ ယႃႉၽႃႉ ယႃႉပႃႉလႃႉ ၶွင်ႇၵရႅတ်ႉၶဝ်လႄႈသင် ၽွမ်ႉၸႂ်ၸူမ်းသိူဝ်းႁၼ်လီသေလႄႈ ႁပ်ႉႁွင်းလူင်းလၢႆးမိုဝ်းၵၼ်ၵႂႃႇတင်းသဵင်ႈယဝ်ႉ။ 9 ဝၼ်း 8 လိူၼ် 51၊ 1313 လိူၼ် 9 မႂ်ႇ 7 ၶမ်ႈ ဝၼ်းၵျႃႇတေး။ ၵိုတ်းဝႆႉမုၵ်ႉၸုမ်းယႃႉၽႃႉ ၵိုတ်းဝႆႉမုၵ်ႉၸုမ်းယႃႉပႃႉၺႃႉၽႃႉမိူင်းယႂ်ႇ ၼွၼ်းၶိုၼ်းမိုၼ်းတႃလွမ်ႁႃ ႁူးႁူဝ်ႁူးပွင်ႇ တီႈလႆႈတီႈသုမ်းမၼ်းယဝ်ႉ။ ႁွင်ႉဢဝ်ၸုမ်းၽႄၼႂ်းမိူင်းတႆးပွတ်းႁွင်ႇတင်းလၢႆ မႃးၽွမ်ႉၵၼ်ယဝ်ႉ လူၼႄလိၵ်ႈဢူးၼု ပေႃးယဝ်ႉ ၸၵ်းၽႄတူၺ်းပိူင်ပဵၼ်မၼ်းၵူႈလွင်ႈလွင်ႈ ၸိူဝ်ႉၼင်ႇၼႄဝႆႉပႃႈတႂ်ႈၼႆႉယဝ်ႉ။ တီႈပၢင်တုမ်သမ်ႉပဵၼ်ႁေႃႁူဝ်ပဝ်ႈၸဝ်ႈမွင်ႇ ႁဵတ်းၵၼ် ႁဵတ်းပၢင်တုမ်ယၢမ်းၼႂ် 10 မူင်း။ ၵႃႉ ၶိူဝ်းၵူၼ်းဢိသရေးလႄႈ ဢၵျၢင်ႉၶဝ် ဢိသရေးၼႆႉ ႁွင်ႉဝႃႈ ၵျူး ပဵၼ်ၽႃႇသႃႇၶရိတ်ႉ။ ဢၵျၢင်ႉၶဝ်ၶတ်းၶႅင် ၸၢင်ႈပႄႉၵိၼ်ပိူၼ်ႈ။ ၶိူဝ်းၵူၼ်းလၵ်းလႅမ် ပေႃးထၢၼ်ႇၸၢမ်ႇလီႇ ရႃးသျႃး ယင်းပွႆးလႆႈၵၢၼ်ႉၶဝ်လႄႈ ႁိတ်ႉတလႃႇ ပေႃးၸၢမ်ႇဢဝ်တၢႆမူတ်း ၵွႆးဢမ်ႇသဵင်ႈလႆႈလႄႈ ၵိုတ်းဝႆႉပဵၼ်ဢိသရေးၵွႆး။ ၵူၼ်းမိူင်းတႆး တေလႆႈၶၢမ်ႇတၢင်းလူႉသုမ်းၵႃႈႁိုဝ်။ ၶႃႈ ပေႃးယဝ်ႉ မၢၼ်ႈဢဝ်ၸိူဝ်ႉၶိူဝ်းမၢၼ်ႈၶဝ် 250 လင်ႁိူၼ်း ၸဵမ်လဵၵ်ႉယႂ်ႇယိင်းၸၢႆး။ သူင်ႇမိူဝ်းယူႇမိူင်းဢိသရေး သွၼ်ၵၢၼ် တၢင်းမေႃၵူႈလွင်ႈလွင်ႈ။ ပေႃးမေႃယဝ်ႉ တေၶၢႆႉမႃးယူႇမိူင်းတႆး ပဵၼ်ၵူၼ်းဢွၼ်ႁူဝ်ၵူႈလွင်ႈလွင်ႈ ဝႃႈၼႆ။ ငႃႉ ၶဝ်တေမႃးတႅပ်းႁွၼ်း ထိူၼ်ႇမႆႉႁဝ်း လူႉလႅဝ်ၵူႈတီႈလႄႈ ၼမ်ႉႁူၺ်ႈၼမ်ႉႁွင်ႈႁဝ်းတေႁႅင်ႈ၊ တူင်ႈၼႃးသူၼ်ႁႆႈသူၼ်မၢၵ်ႇႁဝ်း တေလူႉသုမ်းလၢႆလႄႈ ႁဝ်းတေဢိုပ်းယၢၵ်ႈ။ ၸႃႉ ပေႃးတီႈၽဵဝ်ႈထိူၼ်ႇ ၶဝ်တၵ်းထူပ်းႁၼ် မေႃႇႁႄႈတတူႉ မေႃႇငိုၼ်း မေႃႇၼမ်ႉမဵၼ်ႁဝ်း ဢၼ်ပႆႇႁဵတ်းသၢင်ႈလႆႈ မီးတင်းၼမ်ၸိူဝ်းၼၼ်ႉ။ သႃႉ လုၵ်ႈလၢင်းၸိူဝ်ႉၸၢတ်ႈၶိူဝ်းမိူင်းလွႆႁဝ်း တိုၵ်ႉလူႉလႅဝ်ပဵၼ်ၵူၼ်းလေႃးလႄး ဢိသရေး ၼိုင်ႈၶိုင်ႈ မၢၼ်ႈၼိုင်ႈၶိုင်ႈၵူၺ်း ဢမ်ႇၵႃး ၽႃႇသႃႇတြႃးပုတ်ႉထႁဝ်းၵေႃႈ တေလူႉၸွမ်း။ တၢင်းလူႉၼမ်လိူဝ်တၢင်းလီ တၢင်းၶီၼမ်လိူဝ်တႃႇသိူဝ်း ပိူဝ်ႈၼႆ ႁၼ်ယိူဝ်ႇဢမ်ႇႁၼ်မဵတ်း ဢဝ်ပႃႁဵတ်းၼမ်ႉၽိတ်ႉ ယႃႇႁႂ်ႈလႆႈပဵၼ်။ ႁဝ်းလူဝ်ႇၽွမ်ႉၵၼ် ပျႃႉသၼ်ႇတႃႉ သၢၼ်ၶတ်းပႅတ်ႈ တႄႉတႄႉဝႃႈဝႃႈ တၢႆတေႃႇတဵင်ႈ လႆႈၸႂ်ၵၼ်တႅပ်းတတ်းၸိူဝ်းၼႆႉယဝ်ႉ။ ႁဵတ်းလိၵ်ႈမိၵ်ႉတူႇ ၽိုၼ်ၽႄမၼ်း တၢင်ႇထိုင် ၼိုင်ႈ သမတလူင် ၸဝ်ႈသူၺ်ႇတႅၵ်ႈ၊ သွင် ဝုၼ်ႇၸုၵ်ႈလူင် ဢူးၼု၊ သၢမ် ႁူဝ်ၼႃႈမိူင်းတႆး ၸဝ်ႈၶုၼ်ၶဵဝ်၊ သီႇ ၸဝ်ႈၾႃႉမိူင်းတႆး ပွတ်းႁွင်ႇပွတ်းၸၢၼ်း ၵဵင်းတုင် ၶႅၼ်းၶိၼ်းမိုဝ်ႉၶိၼ်းဝၼ်းမၼ်း ၽွမ်ႉၵၼ်ႁွင်ႉသႅၼ်ႇၼႄၵၢင်ၸႂ် ပျႃႉသၼ်ႇတႃႉၵူႈမိူင်းမိူင်း သူင်ႇလိၵ်ႈသူင်ႇသၢႆလူမ်း လူင်းၸူးလူင်ပွင်ၸိုင်ႈမၢၼ်ႈၶဝ် ပေႃးလၢႆးလဵၼ်းသူၼ်သၢၼ်လႄႈ ၸင်ႇလႆႈၶိုၼ်းၵႄႈဢႃႇၼႃႇ လိၼ်မိူင်းတႆးႁဝ်း 2 လၢၼ်ႉၼၼ်ႉ ၶဝ်ဢမ်ႇပေႇၸႂ်လႃးလႃးယဝ်ႉ။ ၸွမ်းၼင်ႇလွင်ႈလၢႆး ၸႃႇၶျုၵ်ႈ 10 ပီ ဢိၼ်းလေး မီးဝႆႉတႃႇမိူင်းတႆးၽၢတ်ႇဢွၵ်ႇၼၼ်ႉ ပီၼိုင်ႈယဝ်ႉပီၼိုင်ႈ ၸမ်ၽွင်းယၢမ်းမႃးတိၵ်းတိၵ်း။ ယွၼ်ႉၼႆ ၼႂ်းတွၼ်ႈ ၸူဝ်ႈၶၢဝ်းဢွၼ်ႇ ပုၼ်ႈတၵ်းႁဵတ်းႁႂ်ႈမိူင်းတႆး ဢမ်ႇလုၵ်ႉလႆႈ ဢမ်ႇတူင်ႉတူဝ်လႆႈၼၼ်ႉ ထုၵ်ႇၶိုင်ပွင်ဝႆးဝႆးၵေႃႈ ပေႃးယင်းမီးၸဝ်ႈၾႃႉ ၸိူဝ်းၼႆႉ ၼမ်းႁူဝ်ၵူၼ်းမိူင်းယူႇၼႆ ပႆႇငၢႆႈငၢႆႈ။ တႃႇပူတ်းတူၵ်းၸဝ်ႈၾႃႉၶဝ်ၵမ်းလဵဝ်ၵေႃႈ ပိူဝ်ႈၵွင်ႈၼၢတ်ႈလႄႈ ႁႅင်းၶဝ်ယင်းမီးဝႆႉၼႂ်းမိုဝ်းၶဝ်ယူႇ ၼႆၵေႃႈ ဢမ်ႇငၢႆႈပိူင်ၼိုင်ႈ ၼင်ႇၵဝ်ႇ။ ၵႃႈတႃႇႁႂ်ႈၵူၼ်းမိူင်းလိုမ်းတူဝ် ႁဵတ်းၵမ်ႇမထၢၼ်း သမထဝိပသ်သၼႃႇ ၶဝ်ႈမႃးယဝ်ႉ။ ၶႃႈတႃႇႁႂ်ႈၵူၼ်းမိူင်း တင်းၸဝ်ႈၾႃႉ မုၵ်ႉၸုမ်းယႃႉပႃႉလႃႉလႄႈ ၶွင်ပႅတ်ႈၶဝ်မီးဝႆႉယဝ်ႉ။ ၼႃႈ လူဝ်ႇႁူႉႁႅင်းၵွင်ႈၸဝ်ႈၾႃႉလႄႈ သိမ်းလႆႈၵွင်ႈတင်းလၢႆ တေႁဵတ်းၸိူင်ႉႁိုဝ် တေလႆႈႁၢင်ႈပွင်ၸိူင်ႉႁိုဝ် ၵမ်းလဵဝ်ၼႆယဝ်ႉ။ ဝၢႆးၸႃႇၶျုၵ်ႈဢိသရေးလႅဝ်ၵႂႃႇယဝ်ႉ ၼႂ်းမိူင်းတွင်ႇပႅင်ႇလွႆလူင် ပေႃႇမႃးပျီႇတုပႃႇတီႇ လႅတ်ႉတပႅတ်ႉ ၸိတ်ႉသိၼ်ႇယေး ၶိူင်ႈလၢႆးၽႃႉမႅပ်ႈ ပူတ်းတူၵ်းၸဝ်ႈၾႃႉ ၸုမ်းဢၼ်ဢူးၸေႃႇဢေးဢွၼ်ႁူဝ်ၼၼ်ႉ ၶိုင်ပွင်ယူႇယဝ်ႉ။ ၵူၺ်းသမ်ႉၵၢမ်ႇလီ ၵူၼ်းမိူင်းတိုၵ်ႉလႆႈ မၢႆလိၵ်ႈလွင်ႈလၢႆးတၢင်းႁဵတ်းၶဝ် တၢင်ႇထိုင်ၸဝ်ႈၾႃႉ ဢၢင်ႈတီႈၶဝ်လႄႈ ပႃးၵၼ်ပၢႆႈလူင်းမိူင်းမၢၼ်ႈ ႁၢႆၸူမ်ၵႂႃႇၵမ်းၼိုင်ႈယဝ်ႉ ဢမ်ႇႁိုင် သမ်ႉပေႃႇၶိုၼ်ႈမႃးထႅင်ႈ ပျီႇတုယႄးပေႃႇ သေႃးသူၼ်းဢူၼ်ဢၢၼ် ႁေႃးပျေႃးလၢတ်ႈၸႃဝႃႈ ဝႃႈၵႂႃႇၵႃႈပဵၼ် ႁတ်းႁတ်းႁၢၼ်ႁၢၼ် မဝ်ႇၵူဝ်သင် ၵမ်ႈၽွင်ႈပႃးတင်းၵွင်ႈသေ လႄႇႁႃမၢပ်ႇတဵၵ်းၵူၼ်းမိူင်းလႂ်။ ၸဝ်ႈၾႃႉၶဝ် ႁဵတ်းလိၵ်ႈတၢင်ႇၼႄဢၸူဝ်းယႃႉၵေႃႈ မိူၼ်ၼင်ႇဢမ်ႇႁူႉငိၼ်း လႄႇႁႃႁေႃးပျေႃးသုၵ်ႉၵဝ်း ၸွမ်းၼမ်ႉတူႈ ပၢင်ႁႆး လႃႈသဵဝ်ႈ လွႆယဵဝ်ႈ ၸိူဝ်းၼႆႉ။ ထိုင်တီႈ ယႄးမူႇထၢမ်းသဵၼ်ႈဝီ တင်းယႄးမူႇထၢမ်းမိူင်းယႂ်ႇ ၽွမ်ႉၵၼ်ၵႂႃႇႁၢမ်ႈသီး ဢမ်ႇလႆႈသေ ပၢႆပိုတ်းယိုဝ်း ဢမူႉထၢမ်းၶဝ် ပဵၼ်ပွႆးတိုၵ်းၵၼ် တၢႆတူၵ်းၼမ်ႉတူႈၼမ်ႉယၢဝ် တင်းၼမ်သေ ၸင်ႇတေဝၢႆးယဵၼ်ၵႂႃႇၵမ်းၼိုင်ႈယဝ်ႉ။ ထိုင်မႃး 1951 ႁၢင်ပီ တၶိၼ်ႇၸၢၼ်ႇမိၼ်ႉ တင်းပူႇၶိၼ်ႇမၢင်ႇလေး ၵႂႃႇဢုပ်ႇၵုမ် သၢင်ႇၵေႇသိၵ်ႉ ဢွၼ်ႁူဝ် ၶႄႇထႆးဝၢၼ်ႈ ႁွင်ႉၶႄႇၽိူၵ်ႇ ၶဝ်ႈမႃး ႁဵတ်းၸီးပွႆး ပူးပွင်းသွင်ယွတ်ႈမူႇ ဝႃႈၼႆ လပ်ႉလပ်ႉ ႁဵတ်းလိၵ်ႈၵိၼ်ၵႅၼ်ႇၵၼ် ပွႆႇၶဝ်မႃးယူႇတဝ် ဢဵၼ်ႁႅင်းလွင်ႈမၢၵ်ႈမီးမိူင်းတႆးႁဝ်း ၽၢႆႇၵႃႉၶၢႆယႃႈၽိၼ်ႇၼႆႉလႄႈ ၼႆယဝ်ႉ။ ၼင်ႇၼႆ ၶႄႇထႆးဝၢၼ်ႈ ၶဝ်ပွႆႇမႃး တပ်ႉမႁႃႇတပ်ႉၼိုင်ႈ ဢၼ်ပူႇၶျုၵ်ႈလီႇမီႇ ဢွၼ်ႁူဝ်ၼၼ်ႉ ၶဝ်ႈမႃးၼႂ်းမိူင်းတႆး ၸႅၵ်ႇၽႄၵၼ်ယူႇၵႂႃႇၸိူဝ်းမိူင်း တီႈဢၼ်မီးႁႅင်းယႃႈၽိၼ်ႇဢွၵ်ႇလီၼၼ်ႉ ၵမ်ႈၽွင်ႈယူႇၼႂ်းလိၼ်ထႆးဝႆႉ ႁႃတီႈၶၢႆမၼ်း၊ ၵမ်ႈၽွင်ႈႁႃသိုဝ်ႉ တူႉၵၼ်သူင်ႇမႃးငဝ်ႈၸုမ်းၶဝ် ႁဵတ်းၶူင်ႇႁိူဝ်းမိၼ် လူင်းတေႃႉဢဝ်ယႃႈၽိၼ်ႇဢွၵ်ႇၵႂႃႇၶၢႆတေႃႇ။ ၼွၵ်ႈမိူင်း ၼမ်ႉၺၢတ်ႈမၼ်း သိုဝ်ႉၵွင်ႈသိုဝ်ႉမၢၵ်ႇၵွင်ႈ သွတ်ႇသႅတ်ႇသူင်ႇပၼ်မၢၼ်ႈၶဝ်။ မၢၼ်ႈၵေႃႈ လၵ်ႉၶွမ်ႁႅင်းသိုၵ်းၶဝ် ၶိုၼ်ႈမႃးတိၵ်းတိၵ်းယဝ်ႉ။ ႁႅင်းသိုၵ်းမၢၼ်ႈ ႁူဝ်ပိုင်ႈမၼ်း ၼိုင်ႈ မီးမွၵ်ႈၵႃႈ ဢၼ်ၵိုတ်းဝႆႉၽွင်းသိုၵ်းၵျပၢၼ်ႇ၊ သွင် မီးၵႃႈဢၼ်ဢင်းၵိတ်ႉၶဝ် ပႅတ်ႈဝႆႉပၼ်သေမိူဝ်း၊ သၢမ် ဢူးၼူႉၵႂႃႇၵူႈယိမ်ငိုၼ်းမိူင်းဢိၼ်းတီးယႃး ပႃႇၵိသတၢၼ်ႇသေ သိုဝ်ႉသႂ်ႇသၢင်းၽေႃးဝႃႈ ၵႂႃႇပၢင်းမႆႉၺွင်ႇၽေႃးထိမႃးၼႆလႄႈ ဢဝ်မႃးၽႄပုၵ်ႇပၼ်ၼႂ်းမိူင်းတႆး ၵူႈတီႈၼၼ်ႉ။ သီႇ တင်းၶႄႇၽိူၵ်ႇ ပွင်းၵၼ်ၵႃႉယႃႈၽိၼ်ႇလႄႈ ၼမ်ႉၺၢတ်ႈမၼ်း သိုဝ်ႉမၢၵ်ႇၵွင်ႈ သိုဝ်ႉမၢၵ်ႇၵွင်ႈ မၢၵ်ႇၺွၵ်ႈ မႅင်ႇၵၼ်ၼႆယဝ်ႉ။ လွင်ႈဢူးၼူႉ ၽုၵ်ႇမႆႉၺွင်ႇ ၵႂၢမ်းမၢၼ်ႈႁွင်ႉ ၺွင်ႇပိၼ်ႇ ၺွင်ႇပိၼ်ႇ ၺွင်ႇပဵၼ်ဢႅင်ႇၵႃႇ ပိၼ်ႇပဵၼ်ၸႃႇသတေး ဢႅင်ႇၵႃႇၸႃႇတေး ပဵၼ်မိင်ႈၽၢၵ်ႈၵၼ် တင်းၸႃႇတေး ၸိင်ႇပၢၼ်း ဝႃႈၼႆယဝ်ႉ။ သၢမ် ဢႅင်ႇၵႃႇသၢင်ႇသီႈ ပဵၼ်ၼၢမ်ႇသိုၵ်း၊ ႁႃႈ ၸႃႇတေး ပဵၼ်ၼၢမ်ႇၼူ ၼၢမ်ႇမၢၼ်ႈ။ သၢင်ႇသီႈမီးႁႅင်း ၼူသမ်ႉၸၢင်ႈယႃႉ ပွင်ႇဝႃႈ သိုၵ်းမၢၼ်ႈယႃႉမိူင်း ၸိူဝ်းၼႆႉလႄႈ ႁူဝ်ဢူးၼူႉ လိူၵ်ႈၶိင်ႇ လိူၵ်ႈယၢမ်း လိူၵ်ႈမိူင်း ဢွၵ်ႇႁႃၽုၵ်ႇပၼ် တူၼ်ႈမႆႉၺွင်ႇဢွၼ်ႇ ၵူႈတီႈၵူႈမိူင်း။ ပေႃးမႆႉၺွင်ႇယႂ်ႇ ႁႅင်းသိုၵ်းမၢၼ်ႈၵေႃႈယႂ်ႇ။ မၢၼ်ႈၼမ်းႁူဝ်တႆးႁဵတ်း ၺွင်ႇယူႇၸုၼ်းပွႆး ႁႂ်ႈသိုၵ်းမၢၼ်ႈလွတ်ႈၽေးၵတ်းယဵၼ်လႄႈ သွၼ်းၼမ်ႉမႆႉၺွင်ႇ ပဵၼ်ၸိူင်ႉၼႆ။ ၵႂႃႇဝႆႈတူၼ်ႈမႆႉၺွင်ႇၵေႃႈ ပဵၼ်ပွင်ႇဝႃႈ လႆႈၵူဝ်သိုၵ်းမၢၼ်ႈ ပေႃးလႆႈဝႆႈယူႇၸိူင်ႉၼႆ။ ၸင်ႇဝႃႈ ႁႅင်းသိုၵ်းမၢၼ်ႈၶဝ် ဢွင်ႇထိုင်ၸွမ်း မိူၼ်ၼင်ႇၽွမ်ႉၵၼ်ႁၼ်ယူႇၼႆႉယဝ်ႉ။ သိုၵ်းၶႄႇၽိူၵ်ႇ လဵပ်ႈပၼ်ႇလွမ်ႉဝႆႉမိူင်းတႆး တင်ႈဢဝ်မိူင်းပၼ်ႇ မိူင်းတူၼ် မိူင်းသၢတ်ႇ ၸွမ်းလႅၼ်လိၼ်တႆး မိူဝ်းလွႆတုင်း ၼႃႈတၢင်းဢွၵ်ႇ ပႃႇလႅဝ်ႉ ၸိုင်ႈလၢပ်ႈ မိူင်းလူၺ် မိူင်းယၢင်း မိူဝ်းတၢင်းသၼ်လွႆ မိူင်းဝႃႉ ဢၢင်သၢင်း ယွင်တိင်း မိူဝ်းတေႃႇၸုင်လူင် ဝဵင်းငိုၼ်း လူင်းမႃးတၢင်းၵၢင်းသိူဝ် မူတ်ႉလူင် ၼႃးဝိင်း ပၢင်လူင် ပၢင်လူင် ၵဵပ်းၶဝ်ႈပိူၵ်ႇၶဝ်ႈသၢၼ် ၵဵပ်းငိုၼ်းၵူၼ်းမိူင်း ၶိုၼ်းသိုဝ်ႉယႃႈၵႃႉၶၢႆ ၼမ်ႉၺၢတ်ႈမၼ်း ၸႅၵ်ႇပၼ်မၢၼ်ႈ။ လွင်ႈၼႆႉ လႆႈဝႃႈ မၢၼ်ႈၶဝ်ယိပ်းလႆႈ လွင်ႈမၢၵ်ႈမီးမိူင်းတႆး လွၵ်းၼိုင်ႈယဝ်ႉ။ တူဝ်တႆးတင်းလၢႆ တိုၵ်းပႃးၸဝ်ႈၾႃႉၶဝ် တိုၼ်းဢမ်ႇလၼ်ႈႁၼ်လၢႆးမၼ်း ဢမ်ႇႁူႉတီႈပွင်ႇမၼ်းသင်လႃးလႃး။ လိူဝ်ၼႆႉ ၶႄႇၽိူၵ်ႇၶဝ် သိုပ်ႇၶိုၼ်ႈမိူဝ်းမိူင်းၵူဝ်းၵၢင်ႉ မိူဝ်းယူႇလႅၼ်လိၼ် ၶႄႇလႅင် ၵူဝ်းၵၢင်ႉ တၢပ်ႈၵၼ် ႁွင်ႉမႃႇလေးလိၼ် ပူႇလူင်မၼ်းပဵၼ်ႁွင်ႇတႃလူင် ၵဵပ်းၶွၼ်ႇ ၵဵပ်းၶဝ်ႈ ၵဵပ်းငိုၼ်း ၵဵပ်းယႃႈၵႃႉၶၢႆ သိုဝ်ႉသူင်ႇမႃးတီႈငဝ်ႈၸုမ်းၶဝ် ႁွင်ႉၸုမ်းၵူ ဢၼ်မီးတီႈဝဵင်းပႃႇလႅဝ်ႉ ပိူၼ်ႈၼႆ ၼပ်ႉဢဝ်သၼ်လွႆၵူဝ်းၵၢင်ႉ သၼ်လွႆမိူင်းဝႃႉ မိူင်းတႆး ၼႂ်းထိူၼ်ႇၼိူဝ်လွႆၵူႈတီႈ ၸိူဝ်းဢွၵ်ႇယႃႈၽိၼ်ႇတင်းလၢႆ တူၵ်းဝႆႉၼႂ်းမိုဝ်းၶႄႇၽိူၵ်ႇၶဝ်သဵင်ႈသဵင်ႈယဝ်ႉ။ ၼင်ႇႁိုဝ်ပေႃးတေသိုပ်ႇငၢႆႈလႆႈလီၼၼ်ႉ ၶႄႇၽိူၵ်ႇ ယုၵ်ႉယွင်ႈဝႆႉ ၽူႈယႂ်ႇၵူၼ်းလူင် ၵၢင်ႉၵႄႇၽွင်းမိူင်းၶဝ် ၽၢၵ်ႇတွၼ်ႈပၼ် ၶူဝ်းၼုင်ႈတၢင်းၵိၼ် ၵႅတ်ႉသႅတ်ႉ ရေႇတီႇယူဝ်ႇ လႄႈ ငိုၼ်းၸၢႆႇလႂ်ၵွၼ်ႇယဝ်ႉ။ ယွၼ်ႉၼႆ လူဝ်ႇလႆႈဢီႈသင်ၵေႃႈ သၢင်ႈဢဝ်တီႈၵူၼ်းလူင် ႁူဝ်ဝၢၼ်ႈႁူဝ်ဢိူင်ႇၶဝ်ယဝ်ႉ။ ဢုတုလီၸႂ်တႄႉတႄႉ။ ယႃႈၽိၼ်ႇဢၼ်သိုဝ်ႉလႆႈတင်းလၢႆ ၸူႉၵၼ်ဝႆႉတီႈလႂ်တီႈၼၼ်ႈ ၼႂ်းတပ်ႉၶဝ်သေယဝ်ႉ တွႆႇသၢႆလူမ်းၸူးငဝ်ႈၸုမ်း ၸုမ်းၵူၶဝ် ပေႃးယဝ်ႉ ငဝ်ႈၸုမ်း ပွႆႇတပ်ႉသိုၵ်းၶိုၼ်ႈမႃးၵုမ်းဢဝ်လင်မႃႉ တင်းလင်မႃႉတၢင်ႇယႃႈတင်းလၢႆ ၼိုင်ႈၸုပ်ႈလင်မႃႉ 200 တေႃႇ 300 တူဝ်။ ပေႃးၽႅဝ်ယဝ်ႉ ႁိူဝ်းမိၼ်မႃးတၢင်ႇၵႂႃႇ ယေႈၸုပ်ႈၼၼ်ႉ ၼိုင်ႈလမ်းသွင်လမ်းလႂ်။ တီႈထႃႇၼသွၼ်ၵၢၼ်သိုၵ်းၵၢၼ်မိူင်းၶဝ် မီးတီႈၵဵင်းလႃႈ၊ တီႈတၢင်ႇၵုၼ်ႇၶုင်ႁိူဝ်းမိၼ်ၶဝ် မီးတီႈဝဵင်းပႃႇလႅဝ်ႉ။ ၽင်ႇၼမ်ႉၶွင်လူင်းမႃး ၶိုၼ်ႈၵႂႃႇၼိူဝ်ၵႄႈမႄႈၼမ်ႉၶွင် လူင်းမႃးၼိူဝ်ၵႄႈမႄႈၼမ်ႉၶွင်။ ၶုင်ႁိူဝ်းမိၼ် ၶႄႇၽိူၵ်ႇႁဵတ်းဝႆႉပၼ်မၢၼ်ႈၼႆႉ တီႈမိူင်းသၢတ်ႇဢၼ်ၼိုင်ႈလႄႈ ဝဵင်းပႃႇလႅဝ်ႉဢၼ်ၼိုင်ႈ တႃႈၶီႈလဵၵ်းဢၼ်ၼိုင်ႈၵေႃႈ ပဵၼ်ၼမ်ႉၺၢတ်ႈမၢၼ်ႈၶဝ် ၸႂ်ႉၵိၼ်ယူႇတေႃႇထိုင်ယၢမ်းလဵဝ်ယဝ်ႉ။ ၶႄႇၽိူၵ်ႇၶဝ်မႃးယူႇၵိၼ်ၼႂ်းမိူင်းတႆး ၶႅမ်ႉၸႂ်လီၼႃႇ။ ပေႃးတၢၼ်ႇမီးထူဝ်းၽူင်းၽိုင်ႈ ဢရသႃႇမၼ်းတဵမ်ထူၼ်ႈလီၵူႈပိူင်။ မႄႈသၢဝ်တႆးၵေႃႈႁၢင်ႈလီ ၸူမ်းၵၼ်ဢဝ်ၽူဝ်ၶႄႇ မၢဝ်ႇတႆးႁႃမေးပေႃးယၢၵ်ႈ ၸုမ်းၶႄႇၽိူၵ်ႇၵမ်ႈၽွင်ႈ ၶၢမ်ႈၶူင်းမႃးတၢင်းမိူင်းတႆးပွတ်းႁွင်ႇ သိမ်းဢဝ်ထႅင်ႈ လွႆၸႄးမိူင်းလိူၼ်း လွႆမေႃႇမိူင်းယႆ သုတ်ႉဢူၼ်မႃးထႅင်ႈ ၸဝ်ႈၾႃႉမိူင်းယႆဢမ်ႇၶၢတ်ႇ ၸူႉၵူၼ်းၶိုၼ်ႈတိုၵ်းပႅတ်ႈ ၶႄႇၽိူၵ်ႇ လၢဝ်းလူၺ်ႇလၢဝ်းၶုၼ်ၶဝ် လူႉတၢႆၵႂႃႇ ယႄးဢမူႉထမ်းၸဵတ်းၵေႃႉ မွၵ်ႇတပ်ႉသိုၵ်းမၢၼ်ႈၶဝ်ၶိုၼ်ႈမႃးၸွႆႈ။ ယႄးဢမူႉထမ်းမိူင်းယႆ လႆႈတၢႆၸဵတ်းၵေႃႉ ၵႂႃႇမွၵ်ႇတပ်ႉသိုၵ်းမၢၼ်ႈၶဝ်ၶိုၼ်ႈမႃးၸွႆႈ ၽႅဝ်မိူဝ်း ပၢင်ႇၼႃးၼိဝ်ႉ ႁိမ်းတိၼ်လွႆ ႁိမ်းတိၼ်လွႆမွၵ်ႇ ဢၢင်ႈၶိုၼ်ႈၼိူဝ်လွႆမွၵ်ႇ ၶႄႇၽိူၵ်ႇလႆႈၶၢဝ်ႇမၼ်း ၶၢဝ်းႁူဝ်ၶမ်ႈ လပ်းသိင်ႇၸွမ်းႁွမ်း ၶႄႇၽိူၵ်ႇမႃးလွမ်ႉယိုဝ်းတပ်ႉမၢၼ်ႈၶဝ် လူႉတၢႆသုမ်းၶူဝ်းတင်းၼမ်။ လႆႈၶိုၼ်းမႃးယူႇၵႃႈတီႈဝဵင်းတၢင်ႉယၢၼ်း။ ၸင်ႇၼႆ သိုၵ်းၵူၼ်းမိူင်းမိူင်းယႆ ဢၼ်ပူႇမွင်ႇဢွၼ်ႁူဝ်ၼၼ်ႉ ၸင်ႇၽွမ်ႉၵၼ်ၶိုၼ်းလွမ်ႉတိုၵ်းၵၼ် ႁိုင် 5 ဝၼ်း ပိူဝ်ႈဝႃႈသိုၵ်းၶႄႇဢမ်ႇႁူႉၼႃႈလိၼ် သိုၵ်းတႆးပူႇမွင်ႇၶဝ်သမ်ႉပႄႉၼႃႈလိၼ်လီၼႃႇ။ သွင်သၢမ်ၵေႃႉၵႂႃႇၼိုင်ႈတၢင်း ႁဵတ်းသိုၵ်းမွတ်ႇ မူၼ်ႉယွမ်ႇမူၼ်ႉယုမ်း လွမ်ယိုဝ်းၶႄႇၽိူၵ်ႇ ပႂ်ႉဝႆႉၼမ်ႉမေႃႇၼမ်ႉၽွင်ႈ တၢင်းၵႂႃႇၶဝ် ပေႃးမႃးတဵၵ်းၼမ်ႉယိုဝ်းသႂ်ႇ ပေႃးဢဝ်ႁႅင်းသိုၵ်းမႃးႁႃဢမ်ႇႁၼ် သေႃႇၵူၼ်းမိူင်းၵူၼ်းဝၢၼ်ႈပၢႆႈ ဢမ်ႇသူင်ႇပၼ်ၶဝ်ႈသၢၼ် ၶႄႇဢိုပ်းၶဝ်ႈဢိုပ်းၼမ်ႉ လူႉတၢႆဢမ်ႇၶၢမ်ႇလႆႈ ဢွၵ်ႇပၢႆႈမိူဝ်းတၢင်းသၼ်လွႆၵူဝ်းၵၢင်ႉသေယဝ်ႉ။ ယၢမ်းၼၼ်ႉမႅၼ်ႈ 1952 ႁၢင်ပီ ၼႂ်းလိူၼ်ၼူဝ်ႇဝႅမ်ႇပႃႇ မၢၼ်ႈဝႃႈ တႃႇပႂ်ႉတိုၵ်းၶႄႇၽိူၵ်ႇၼႆႉ ဢဝ်သိုၵ်းၶိုၼ်ႈမႃးယူႇတၢင်ႉယၢၼ်းယဝ်ႉ။ ၼႂ်းပီ 1952 ၼႆႉ ၼင်ႇၵဝ်ႇၵွပ်ႈပိူဝ်ႈ ၶႄႇၽိူၵ်ႇၶဝ်မႃးသုၵ်ႉၵဝ်းလႄႈ တႃႇႁႄႉၵင်ႈၽေးၶဵၼ်ၸိူဝ်းၼႆႉ လူင်ပွင်ၸိုင်ႈမိူင်းႁူမ်ႈတုမ်ၵၼ်မိူင်းမၢၼ်ႈ လႆႈထုၵ်ႇဢမိင်ႉႁႂ်ႈၽၢႆႇသိုၵ်းမႃး ၽွင်းငမ်းဝႆႉပုၼ်ႈတႃႇ 6 လိူၼ် တင်ႈတႄႇဢဝ်လိူၼ်ၸုၼ်ႇ 17 ဝၼ်းၼႆႉၵႂႃႇ ၼႆသေယဝ်ႉ ပဵၼ်ၼႂ်း 1314 လိူၼ် 7 လွင်ႈ 3 ၶမ်ႈ ဝၼ်းဢႅင်ႇၵႃႇ ၸဝ်ႈၶဝ်လုၵ်ႉသိုၵ်းၶိုၼ်ႈမႃးဝႆႉၼႂ်းမိူင်းၸဝ်ႈၾႃႉ မိူင်းတႆးပွတ်းၸၢၼ်းၵူႈတီႈ။ ဢၼ်ႁဵတ်းၸိူင်ႉၼႆၼႆႉ တီႈတႄႉမၼ်းၸၢမ်းတူၺ်းၸႂ်လႄႈ ဢဵၼ်ႁႅင်းၸဝ်ႈၾႃႉၶဝ် တေတူင်ႉၼိုင်မႃးၸိူင်ႉႁိုဝ်ၼႆယဝ်ႉ။ ၸွမ်းၼင်ႇၶိၼ်းၶၢၼ်း 6 လိူၼ်ၼၼ်ႉ တဵမ်ၼႂ်းလိူၼ်ဢေႃးၵုတ်ႉ တီႈဝဵင်းလၢႆးၶႃႈၼၼ်ႉ ႁူဝ်သိုၵ်းတပ်ႉမူးၶဝ် ၵႂႃႇမွၵ်ႇတီႈၸဝ်ႈၾႃႉလူင် ၸဝ်ႈၼုမ်ႇ မွၵ်ႇဝႃႈ ၸဝ်ႈႁဝ်းၶႃႈ တေၶၢမ်ႈၶူင်းၵႂႃႇတိုၵ်း ႁဝ်းၶႃႈတေၶၢမ်ႈၶူင်းၵႂႃႇတိုၵ်းၶႄႇၽိူၵ်ႇလႄႈ ႁႅင်းပွင်ႈ ဢမ်ႇတဵမ်ထူၼ်ႈလႄႈ ပိုင်ႈယွၼ်းလွင်ႈၸွႆႈထႅမ် တီႈၸဝ်ႈၾႃႉလူင် တေႃႇၽြႃး ႁႂ်ႈလႆႈယိမ်ၵွင်ႈၵႃႈမီး ၵူႈၸိူဝ်ႉၵူႈပိူင် သေၵမ်း။ ၶေႃႈတႄႉ မႄႈသိုဝ်ႈမၼ်း ပဵၼ်လွင်ႈႁႄႉၵင်ႈ ပျီႇၼႄႇမိူင်းတႆး ၼႆၵွႆးၼင်ႇၵဝ်ႇ ၼႆလႄႈ ၸဝ်ႈၾႃႉၵေႃႈ ၸူးၵႂၢမ်းလီလူၺ်ႈငၢႆႈသေ ပၼ်ယိမ်ၵႂႃႇ ၵွင်ႈၸၢၵ်ႈမၢၵ်ႇၶိူဝ်း သွင်လဝ်း၊ ၵွင်ႈၸၢၵ်ႈမႅၵ်ႉၵသိၼ်း သၢမ်လဝ်း၊ ၵွင်ႈလၢႆႇၽူဝ်ႇ လႄႈ သတႅၼ်း ၵွင်ႈဢႅၼ်ႇတူး တင်းမူတ်း မႅၼ်ႈ 45 လဝ်း။ မၢၼ်ႈၶဝ်ၵေႃႈ ဢွၵ်ႇဝဵင်းလၢႆးၶႃႈ ႁၢႆတႃၵႂႃႇ တေႃႇထိုင်ယၢမ်းလဵဝ်ၼႆႉ။ ၼႆႉၵေႃႈ ပဵၼ်ၼမ်ႉၽိုင်ႈၶျႃးတွင်ႉ လၢႆးၼိုင်ႈၼင်ႇၵဝ်ႇယဝ်ႉ။ ၸၢမ်းတူၺ်းတႄႉၵေႃႈ လႆႈတူၺ်းတႄႉၼင်ႇၵဝ်ႇ။ ၸဝ်ႈၾႃႉၵေႃႈ ဢမ်ႇတၵ်ႉသဵင်၊ ၵူၼ်းမိူင်းၵေႃႈ ဢမ်ႇဝႃႈသင်။ ပေႃးလႆႈႁၼ်လႆႈႁူႉ ယဵပ်ႇၼွႆႇမၼ်း လႆႈမွၵ်ႈၼႃႈယဝ်ႉ။ တႃႇမိူင်းတႆးၼႆႉ ဢမ်ႇပေႃးလႆႈမႆႈၸႂ်ထၢၼ်ႇႁိုဝ်ၵေႃႈ ၽၢႆႇယၢင်းၽိူၵ်ႇ ၸေႃးပႃႉဢူးၵျီးၶဝ်ၼႆႉ သမ်ႉဢမ်ႇငၢႆႈလဵၼ်ႈ။ ၽွင်းယၢမ်းမၢၼ်ႈၶဝ်လိုမ်း